မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈၶႃႈဢေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁူပ်ႉမႃးထူပ်းၵၼ်ထႅင်ႈယဝ်ႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးႁူပ်ႉယွၼ်း ဢုပ်ႇဢူဝ်းၸွမ်း ၽူႈၵုမ်းထႃႈၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်း ၽူႈတွႆႇႁွၵ်ႈႁဝ်းၶႃႈ ၵဵဝ်ႇၵပ်းလူၺ်ႈလွင်ႈ ဝၢႆးသေ ဢၼ်သိုၵ်းမၢၼ်ႈၶဝ်ၶွတ်ႇၽွတ်ႈႁဵတ်းပၢင်လိူၵ်ႈတင်ႈ ဢၼ်ယဝ်ႉၵႂႃႇၼၼ်ႉ လႄႈ ငဝ်းလၢႆးပၢင်တိုၵ်းသိုၵ်းသိူဝ် ဢၼ်မီးယူႇၼႂ်းမိူင်းတႆး ဝၼ်းမိူဝ်ႈၼႆႉၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ၽူႈၵုမ်းထႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၽူႈၵုမ်းထႃႈၶႃႈ။ ၶႃႈ။ မိူၼ်ၸိူင်ႉၼင်ႇ မိူဝ်ႈပီပူၼ်ႉမႃးၼၼ်ႉ ၸွမ်းၼင်ႇဢၼ်လူင်ပွင်ၸိုင်ႈသိုၵ်းမၢၼ်ႈၶဝ် ယိူင်းဢၢၼ်းဝႆႉဝႃႈ ပုၼ်ႈတႃႇတေၵႄႈလိတ်ႈၵၢၼ်မိူင်းၼႆ ဢဝ်ၵေႃႈပၢင်လိူၵ်ႈတင်ႈမႃး ၸတ်းႁဵတ်းပဵၼ်မႃးပၢင်လိူၵ်ႈတင်ႈၼႆ ပၢင်လိူၵ်ႈတင်ႈၵေႃႈပဵၼ်ၸတ်းႁဵတ်းမႃးယဝ်ႉသၢမ်ပွၵ်ႈၼႆၼႆႉ ငဝ်းလၢႆးၵဵဝ်ႇၵပ်းလူၺ်ႈလွင်ႈပၢင်လိူၵ်ႈတင်ႈ ဝႃႈ ၵၢၼ်ၶွတ်ႇၽွတ်ႈလူင်ပွင်ၸိုင်ႈမႂ်ႇႁႃႉၼႆ ၸဵမ်ၸိူဝ်းၼႆႉၼႆႉ သဵၼ်ႈတၢင်းမၼ်းထိုင်လႂ်ၶႃႈ ၽူႈၵုမ်းထႃႈၶႃႈ ဝၼ်းမိူဝ်ႈၼႆႉၶႃႈ။ ပေႃးဢဝ်ပိူင်ၵၢၼ်လိူၵ်ႈတင်ႈဝႃႈၼႆၵေႃႈ ပေႃးယဝ်ႉ ပၢင်လိူၵ်ႈတင်ႈယဝ်ႉ ၼႂ်းၶၢဝ်းတၢင်း 90 ဝၼ်းၼၼ်ႉၼႃႇၼေႃႈ။ ဢေႃႈၶႃႈ။ တၵ်းတေလႆႈၶွတ်ႇၽွတ်ႈလူင်ပွင်ၸိုင်ႈ။ ဢေႃႈ။ ပေႃးမိူၼ်ၸိူင်ႉၼၼ်ၼႆ ပွင်ႇဝႃႈ တေႃႈလဵဝ်ၼႆႉတႄႉၵေႃႈ ၼႂ်းဝူင်ႈတေမႃးၼႆႉ တေႁွင်ႉသၽႃးယဝ်ႉ တေၶိုၼ်ႈလုမ်းလုတ်ႉတေႃႇ တေၶိုၼ်ႈလုမ်းဢဝ်ၼႆၵေႃႈ ဢၼ်ၶဝ်တေႁၢင်ႈႁႅၼ်း တေလိူၵ်ႈတင်ႈၼႆၵေႃႈ တေလိူၵ်ႈတင်ႈ ၸွမ်ၸိုင်ႈ။ ဢေႃႈ။ တေလိူၵ်ႈၸွမ်ၸိုင်ႈဝႃႈၼေႃႈ။ ဢေႃႈၶႃႈ လိူၵ်ႈတင်ႈၼႆႉ မၼ်းၸႂ်ႈ တေလိူၵ်ႈၸွမ်ၸိုင်ႈ။ လိူၵ်ႈၸွမ်ၸိုင်ႈ။ ဢေႃႈ။ ပေႃးယဝ်ႉၵေႃႈ တေလိူၵ်ႈၽွင်းလူင် ၵူႈၽၢႆႇၽၢႆႇ ၵူႈႁွင်ႈၵၢၼ်။ ဢေႃႈ။ ပေႃးယဝ်ႉၵေႃႈ ပိူင်လူင်တႄႉၵေႃႈ ဢၼ်သိုၵ်းမၢၼ်ႈႁၢင်ႈႁႅၼ်းမႃးယူႇၼႆႉ ပေႃးတူၺ်းဢၼ်ၶဝ်တေလိူၵ်ႈတင်ႈ ပၵ်းပိူင်ဢၼ်ၶဝ်တမ်းဝႆႉၵၼ်ၼေႃႈ၊ ပၵ်းပိူင်ၶဝ်တမ်းဝႆႉၼႆႉ မိူၼ်ၸိူင်ႉၼင်ႇ တႃႇတေလိူၵ်ႈတင်ႈလူင်ပွင်ၸိုင်ႈၼႆႉ ၸွမ်ၸိုင်ႈၵၼ်ၼေႃႈ။ ဢေႃႈ ဢေႃႈ။ တႃႇတေတင်ႈလူင်ပွင်ၸိုင်ႈၼႆႉ ဢၼ်ၶဝ်လူဝ်ႇလိူၵ်ႈလူင်ပွင်ၸိုင်ႈ တႃႇတေတင်ႈလူင်ပွင်ၸိုင်ႈၼႆႉ ဢေႃႈ ၶဝ်လူဝ်ႇလႆႈလိူၵ်ႈၸွမ်ၸိုင်ႈ။ ၸွမ်ၸိုင်ႈ။ ဢေႃႈ။ ၵႅမ်ၸွမ်ၸိုင်ႈ။ ဢေႃႈ ၼိုင်ႈ ၶႃႈ။ ၵႅမ်ၸွမ်ၸိုင်ႈ။ သွင် ပေႃးယဝ်ႉၵေႃႈ လူဝ်ႇတင်ႈႁွင်ႈၵၢၼ်လူင် ႁႄႉၵေႃႈ လိူၵ်ႈဢဝ်ၽွင်းလူင်မႃးၵွၼ်းၵူႈႁွင်ႈၵၢၼ် ၸိူဝ်းၼႆႉၼၼ်ႉၼႃႇၼေႃႈ။ ဢေႃႈၶႃႈ။ ပေႃးဝႃႈတူၺ်းဢၼ်ၼႆႉၼႆ ဢၼ်တေလုၵ်ႉတီႈၵူၼ်းမိူင်းမႃးၼႆႉ လုၵ်ႉတီႈပႃႇတီႇၵၢၼ်မိူင်းမႃး ၵၢၼ်မိူင်းႁႂ်ႈၶိုၼ်ႈမႃးၼႆႉ သၽႃးၸိူဝ်ႉၸၢတ်ႈၵေႃႉၼိုင်ႈ သၽႃးၵူၼ်းမိူင်းၵေႃႉၼိုင်ႈ ၶႂ်ႈဝႃႈတႄႉၵေႃႈ သၽႃးဝုၼ်ၵေႃႉၼိုင်ႈ သၽႃးသုင်ၵေႃႉၼိုင်ႈ သၽႃးလၢင်ႈၵေႃႉၼိုင်ႈ။ ပေႃးယဝ်ႉသိုၵ်းၼႆႉ တူဝ်တႅၼ်းသိုၵ်းၼႆႉ ၶဝ်ၵေႃႈတေလိူၵ်ႈမႃးၵေႃႉၼိုင်ႈ။ ၼႂ်းၼင်ႇသၢမ်ၵေႃႉၼႆႉ ၶဝ်ႁၢမ်ႈတေမႃးလိူၵ်ႈ ၵေႃႉလႂ်တေပဵၼ်ၸွမ်ၸိုင်ႈ ဢၼ်ၵိုတ်းသွင်ၵေႃႉၼႆႉၵေႃႈ တေပဵၼ်ၵႅမ်ၸွမ်ၸိုင်ႈၼႆႉတင်း ၵႅမ်ၸွမ်ၸိုင်ႈၼိုင်ႈ တင်းၵႅမ်ၸွမ်ၸိုင်ႈသွင်။ ဢေႃႈ ဢူဝ်ႇၶေႇ။ ၾၢႆႇၼိုင်ႈတၢင်းၼိုင်ႈၵေႃႈ မိူၼ်ၸိူင်ႉၼင်ႇ ႁွင်ႈၵၢၼ်လူင်ယႂ်ႇယႂ်ႇလူင်လူင် ႁွင်ႈၵၢၼ်လူင်ၾၢႆႇၵႅတ်ႇၶႄဝႃႈ ႁွင်ႈၵၢၼ်လူင်ၾၢႆႇၼႂ်းမိူင်းဝႃႈ ႁွင်ႈလၢႆႁွင်ႈၵၢၼ် သွင်သၢမ်ႁွင်ႈၵၢၼ်ၼႆႉ သိုၵ်းၼႆႉ တိုၼ်းပၼ်ၽႂ်။ ပိူင်လူင်တႄႉၵေႃႈ ႁွင်ႈၵၢၼ်လူင်ၾၢႆႇၵႅတ်ႇၶႄ ႁွင်ႈၵၢၼ်လူင်ၾၢႆႇၼႂ်းမိူင်း လႄႈတင်းႁွင်ႈၵၢၼ်လူင်ၾၢႆႇ ဢၼ်ၶဝ် ဢၼ်သိုၵ်းၶႂ်ႈၵုမ်းၵမ်ၼၼ်ႉၼႃႇၼေႃႈ သၢမ်ႁွင်ႈၵၢၼ်ၼႆႉ ၶဝ်ပၼ်ၽႂ်ယိပ်း ၶဝ်တိုၼ်းတေလႆႈဢဝ်တီႈယူႇၼၼ်ႉၼႃႇ။ ပွင်ႇဝႃႈႁင်လႃႇၼႆ လူင်ပွင်ၸိုင်ႈသိုၵ်းမၢၼ်ႈၼႆႉ ဢၼ်ၶဝ်ၶတ်းၸႂ်ႁဵတ်းလိူၵ်ႈတင်ႈမႃးၼႆႉၵေႃႈ ပိူဝ်ႈတႃႇပဵၼ်တၢင်းၵၢၼ် official government ၼၼ်ႉၼႃႇ။ ဢေႃႈ ပိူဝ်ႈတႃႇတေပဵၼ်တၢင်းၵၢၼ်ၼႆ ပေႃးဝႃႈၶဝ်တင်ႈလူင်ပွင်ၸိုင်ႈပဵၼ်တၢင်းၵၢၼ်ဢဝ်ၼႆၵေႃႈ ၵမ်ႇၽႃႇၵေႃႈ တေႁပ်ႉႁွင်းၶဝ်ပဵၼ်တၢင်းၵၢၼ်။ ပိူင်လူင်တႄႉၵေႃႈ ၶႄႇၼၼ်ႉၼႃႇၼေႃႈ။ ဢူဝ်ႇၶေႇ။ ၶႄႇၼႆႉ ၶဝ်ၵမ်ႉယၼ်ပၼ်ႁႅင်း ပိူဝ်ႈတႃႇမိူင်းမၢၼ်ႈတေပဵၼ်ပၢင်လိူၵ်ႈတင်ႈႁေ တႃႇတေပဵၼ်မႃးလူင်ပွင်ၸိုင်ႈပဵၼ်တၢင်းၵၢၼ်ႁေ ၶဝ်ၶႂ်ႈဝႃႈၵေႃႈ ၶဝ်တေတိတ်းတေႃႇလူင်ပွင်ၸိုင်ႈဢၼ်ပဵၼ်တၢင်းၵၢၼ်ၼၼ်ႉၼႃႇ။ ဢေႃႈ ၶဝ်တွင်းဝႃႈ သူၼ်းဢီး။ ဢေႃႈၶႃႈ ဢေႃႈၶႃႈ။ မၼ်းၵေႃႈမႃးၵွင်ႉၵဵဝ်ႇၵၼ်တင်း ဢၼ်ၶႄႇၶႂ်ႈႁဵတ်းၵၢၼ်ပၢႆးမၢၵ်ႈမီးၸိူဝ်းၼႆႉ တေၵွင်ႉၵဵဝ်ႇၵၼ်မူတ်းဢႃႈ။ ဢေႃႈ ၸိူဝ်းၼႆႉၵၼ်ၼေႃႈ။ ၵွပ်ႈၼၼ်ၼႆႉ သိုၵ်းမၢၼ်ႈၵေႃႈသမ်ႉ လူဝ်ႇလႆႈပဵၼ်တၢင်းၵၢၼ်ၼၼ်ႉၼႃႇ၊ လူဝ်ႇလႆႈပဵၼ်ၶုၼ်ပဵၼ်တၢင်းၵၢၼ်ၼႃႇ။ ဢေႃႈ ပေႃးပဵၼ်တေႃႈလဵဝ်ၼႆႉ ၶဝ်ပဵၼ်ၶုၼ်ဢၼ်ယိုတ်းဢႃႇၼႃႇဝႆႉၼႆႉ မၼ်းပဵၼ်တၢင်းၵၢၼ်။ ၾၢႆႇၼိုင်ႈ ၾၢႆႇလိူမ်ႈပဵၼ်တၢင်းၵၢၼ်ၼႃႇ သမ်ႉၶႃႈႁႅမ်ၵူၼ်းဝၢၼ်ႈၵူၼ်းမိူင်း ပွႆႇမၢၵ်ႇသႂ်ႇတိင်ႇတိင်ႇ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းလူႉတၢႆၼမ်ၸိူဝ်းၼႆႉ မၼ်းႁဵတ်းႁႂ်ႈၸိုဝ်ႈသဵင်ၶဝ်လူႉၼၼ်ႉၼႃႇ။ ဢေႃႈၶႃႈ။ ၵမ်းၼႆႉ ပေႃးၶဝ်လိူၵ်ႈတင်ႈလူင်ပွင်ၸိုင်ႈပဵၼ်တၢင်းၵၢၼ်မႃးယဝ်ႉ ၶဝ်လႆႈၸွမ်ၸိုင်ႈ ၵႅမ်ၸွမ်ၸိုင်ႈ လႆႈၽွင်းလူင် လူင်ပွင်ၸိုင်ႈၵေႃႈပဵၼ်တၢင်းၵၢၼ်ယဝ်ႉၼႆ ၶဝ်ၵေႃႈတေမႃးႁၢင်ႈႁႅၼ်းတႃႇတေ ပၢင်ဢုပ်ႇဢူဝ်းၵၢၼ်ၵိုတ်းတိုၵ်း ဢၼ်ႁဝ်းလၢတ်ႈၵၼ်မိူဝ်ႈဝူင်ႈပူၼ်ႉၼၼ်ႉၼႃႇ။ ဢေႃႈၶႃႈ။ ပၢင်ဢုပ်ႇဢူဝ်းၵၢၼ်ၵိုတ်းတိုၵ်းၵေႃႈ တေမီးၸႂ်ၶိုၼ်ႈမႃးထႅင်ႈၵမ်းၼိုင်ႈ။ ဢေႃႈ ယွၼ်ႉပိူဝ်ႈဝႃႈ NCA ဢၼ်လူင်းလၢႆးမိုဝ်းၵၼ်မႃး မိူဝ်ႈပီ 2015 ၼၼ်ႉၼႆ ယွၼ်ႉပိူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇႁေ မၼ်းမီးယူႇသေတႃႉၵေႃႈ မိူၼ်ၵၼ်တင်းလူမ်ႉၵွႆၵႂႃႇ မၼ်းပဵၼ်တူဝ်။ ဢူဝ်ႇၶေႇ။ ၵမ်းၼႆႉ တေလႆႈသၢင်ႈၸႂ်ၶိုၼ်း တေလႆႈႁဵတ်းၶိုၼ်းတူဝ်ၼႆႉၼၼ်ႉၼႃႇၼေႃႈ။ ဢေႃႈ တေႁဵတ်းၶိုၼ်းတူဝ်ၼႆႉ ပေႃးမိူၼ်ၸိူင်ႉၼၼ်ၼႆ ၸုမ်းယိပ်းၵွင်ႈၵၢင်ႇတင်းသဵင်ႈ ၸိူဝ်းၼႆႉ ဢေႃႈ တေၸၢင်ႈမႃးၶဝ်ႈၵၢၼ်ၵိုတ်းတိုၵ်းၼၼ်ႉၼႃႇ။ ပေႃးဢမ်ႇၶဝ်ႈၼႆၵေႃႈ ပၢင်တိုၵ်းသိုၵ်းသိူဝ် ဢၼ်ၶဝ်တေယိုဝ်းထႅင်ႈၵမ်းၼႆႉၵေႃႈ ၶဝ်ပဵၼ်လူင်ပွင်ၸိုင်ႈပဵၼ်တၢင်းၵၢၼ်ဢဝ်လႄႈ ၶဝ်ၵေႃႈပိုတ်ႇၼႃႈသိုၵ်းပဵၼ်တၢင်းၵၢၼ် ႁႂ်ႈလေႃႇမၢင်ပဵၼ်တၢင်းၵၢၼ်ဢႃႈ။ ၶႅၼ်းထၢင်ႇႁၢင်ႈ license to kill ၼၼ်ႉၼႃႇၼေႃႈ။ ၶႅၼ်းလႆႈလၢႆႇသဵၼ်ႇ တႃႇတေၶႃႈႁႅမ် ၸၢဝ်းၶိူဝ်းၸိူဝ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၸိူဝ်းဢၼ် ၸိူဝ်းၵူၼ်းမိူင်းၸၢဝ်းၶိူဝ်းၸိူဝ်းၼၼ်ႉ ၶဝ်တေၶႅၼ်းထၢင်ႇႁၢင်ႈၶႃႈတၢႆဢႃႈ။ ၸိူင်ႉၼၼ်ၶႃႈၵႃႈ။ ဢေႃႈၶႃႈ ဢေႃႈၶႃႈ ယဝ်ႉၶႃႈ ယဝ်ႉၵေႃႈ သမ်ႉထႅင်ႈဢၼ်ၶႃႈ ၽူႈၵုမ်းထတ်းႁဝ်းၶႃႈ ၼႂ်းမိူဝ်ႈ ပၢင်လိူၵ်ႈတင်ႈၵေႃႈ ႁဵတ်းမႃးယဝ်ႉ လူင်ပွင်ၸိုင်ႈၵေႃႈ တေၶွတ်ႇၽွတ်ႈယဝ်ႉၼႆ ၼိုင်ႈၽၢႆႇၼိုင်ႈတၢင်းႁဵတ်းသင်လႄႈ ပၢင်တိုၵ်းသိုၵ်းသိူဝ် ဢၼ်မီးယူႇၼႂ်းမိူင်းတႆးၼႆႉ မိူၼ်ၸိူင်ႉၼင်ႇ ပူၼ်ႉမႃးၼႆႉ မိူဝ်ႈဝႃး မိူဝ်ႈပူၼ်ႉမႃး သွင်သၢမ်ဝၼ်း ၶၢဝ်းတၢင်းၼိုင်ႈပၢတ်ႈ ၵဝ်မၢၵ်ႇပွႆႇသႂ်ႇပီႈၼွင်ႉယၢင်းၶဝ်ၼႆႉ ပဵၼ် 20 ပဵၼ် 40-50 ၼၼ်ႉၶႃႈၼေႃႈ။ ယဝ်ႉၵေႃႈ သမ်ႉထႅင်ႈ ၵႂႃႇပွႆႇမၢၵ်ႇသႂ်ႇထႅင်ႈၼႆႉ ၵူၼ်းတူၵ်းၶွၵ်ႈ ဢၼ်မီးယူႇတီႈမိူင်းရၶႅင်ႇၼႆႉ ပဵၼ်ပၢၵ်ႇပၢၵ်ႇသၢဝ်း ပဵၼ်ပၢၵ်ႇပၢၵ်ႇပၢႆၼႆႉ လွင်ႈၸိူဝ်းၼႆႉ ပၢင်တိုၵ်းသိုၵ်းသိူဝ်ၼႆႉ ႁႂ်ႈမၼ်းတိုၵ်ႉၵိူတ်ႇၶိုၼ်ႈ ႁႂ်ႈမၼ်းတိုၵ်ႉမီးယူႇၶႃႈလႃႇ ၽူႈၵုမ်းထတ်းၶႃႈ။ ပေႃးဝႃႈႁဝ်းတူၺ်းပၼ်ႁႃဝၢၼ်ႈမိူင်းႁဝ်းၼႆႉၼႆ တေႃႈလဵဝ်ၼႆႉ မိူဝ်ႈၵူႈပွၵ်ႈတႄႉၵေႃႈ မိူဝ်ႈၸုမ်းသိုၵ်းမၢၼ်ႈပႆႇယိုတ်းဢႃႇၼႃႇတႄႉ ဢၼ်ၾၢႆႇလုၵ်ႉၽိုၼ်ႉၼႆႉ မၼ်းမီးၾၢႆႇၸၢဝ်းၶိူဝ်းၵေႃႉလဵဝ်ၵူၺ်းလႄႈ၊ ၾၢႆႇၸၢဝ်းၶိူဝ်းၾၢႆႇလဵဝ်ၵူၺ်းလႄႈ။ ဢေႃႈၶႃႈ။ ၶၢင်ၵေႃႈတိုၵ်းယူႇႁင်းၶၢင်၊ တႆးၵေႃႈတိုၵ်းယူႇႁင်းတႆး၊ တၢင်ႇၶိူဝ်းၵေႃႈတိုၵ်းယူႇႁင်းတၢင်ႇ ႁင်းၶဝ် ႁင်းၽႂ်ႁင်းမၼ်း၊ KNU ၵေႃႈမၢင်ႇႁင်းၽႂ်ႁင်းမၼ်း။ တေႃႈလဵဝ်ၼႆႉ ယင်းၵေႃႈ ရၶႅင်ႇၵေႃႈမၢင်ႇႁင်းၽႂ်ႁင်းမၼ်းၼႆႉ မၼ်းမၢင်ႇႁင်းၽႂ်ႁင်းမၼ်းၵူၺ်းၼႃႇ။ ဢေႃႈ။ တေႃႈလဵဝ်ၼႆႉ ပေႃးတူၺ်းၼႆ ၸုမ်းဢၼ်တူင်ႇတၢင်ႇ ဢၼ်ပဵၼ်ပၢင်တိုၵ်းႁၢဝ်ႈႁႅင်းၼႆႉ ပေႃးဝႃႈႁဝ်းတူၺ်းၽႅၼ်ႇလိၼ် ဝၢၼ်ႈမိူင်းၼႆႉ တင်ႈတႄႇၶွပ်ႇ ၸဵင်ႇႁွင်ႇဝၼ်းဢွၵ်ႇၼႆႉ လဵပ်ႈၶိုၼ်ႈၵႂႃႇတၢင်းႁွင်ႇ လဵပ်ႈၶိုၼ်ႈမႃးတၢင်းတူၵ်းၼႆႉ 19 ၸုမ်းၼႆႉ ၶွတ်ႇၽွတ်ႈတႅဝ်းႁူမ်ႈၵၼ်ၼေႃႈ။ ဢေႃႈ ၶွတ်ႇၽွတ်ႈတႅဝ်းႁူမ်ႈၵၼ်ၼေႃႈၼႆႉ ပွင်ႇဝႃႈ ဢဵၼ်ႁႅင်းၶဝ်ၸၢင်ႈယႂ်ႇမႃး ႁႂ်ႈၵေႃႈၸၢင်ႈမီးလွင်ႈတေႃႇလွင်ႈမႃး။ ၾၢႆႇၼိုင်ႈၵေႃႈဝႃႈ ဢၼ်ၶၢင်ဢွၼ်ႁူဝ်ယူႇၼႃႈတၢင်းႁွင်ႇၼႆႉ တေၶႂ်ႈၶိုင် ပူတ်းပွႆႇ ႁႂ်ႈၵေႃႈသၢင်ႈလွင်ႈၽွမ်ႉႁူမ်ႈ ၼႄဢွၼ်တၢင်းၼၼ်ႉၼႃႇၼေႃႈ။ ပွင်ႇဝႃႈ မိူင်းၶၢင်ဝႃႈ သၵႅင်းပွတ်းၼိူဝ်ဝႃႈ ၶျၢင်းဝႃႈ ရၶႅင်ႇဝႃႈ ၸိူဝ်းၼႆႉ တေဢဝ်လွင်ႈပူတ်းပွႆႇ ၼႄဢွၼ်တၢင်းၼၼ်ႉၼႃႇ၊ တေပူတ်းပွႆႇ တေလိုပ်ႈသိုၵ်းမၢၼ်ႈဢွၵ်ႇပိုၼ်ႉတီႈဢွၼ်တၢင်း ႁႂ်ႈၵေႃႈတေၵေႃႇတင်ႈ မိူင်းပူတ်းပွႆႇ မိူင်းလွတ်ႈလႅဝ်း တၢင်းၼႂ်းဢွၼ်တၢင်းၼၼ်ႉၼႃႇ။ ဢေႃႈ ပေႃးမိူၼ်ၸိူင်ႉၼၼ်ၼႆ ၶၢင် သိုၵ်းမၢၼ်ႈၼႆႉၵေႃႈ မၼ်းၵေႃႈႁၼ်ထိုင်ဝႃႈ ဢၼ်ၼႆႉၼႆႉ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၼႆႉ မၼ်းယႂ်ႇမႃးတိၵ်းတိၵ်းလႄႈ မၼ်းလူဝ်ႇလႆႈၵမ်ၵိၼ်းၶဝ်ၼႆႁႃႉ။ ဢၼ်မၼ်းႁဵတ်းၼႄလႆႈၵေႃႈ ပေႃးသူဢမ်ႇၵိုတ်းတိုၵ်း ဝၢႆးလင်လိူၵ်ႈတင်ႈယဝ်ႉ ႁဝ်းတင်ႈလူင်ပွင်ၸိုင်ႈမႃး သူတေၶႅၼ်းၺႃးၵိၼ်ထႅင်ႈ။ တေႃႈလဵဝ်ၼႆႉ ႁဝ်းႁဵတ်းၼႄ ပၢတ်ႇၶေႃးၵႆႇၼႄလိင်းတိၵ်းတိၵ်းဢႃႈ။ ဢၼ်မၼ်းပဵၼ်လႆႈၵေႃႈ မီးသဵၼ်ႈတၢင်းၵၢင်ႁၢဝ်ဝႆႉၶႃႈလႄႈၼေႃႈ။ ဢေႃႈ ပွႆႇမၢၵ်ႇလႆႈၵေႃႈ ၼေႃႈ မၼ်းၵေႃႈပွႆႇၼႄတင်း KNU ၵေႃႈ သူပဵၼ်ၸုမ်းၵေႃႇၵၢၼ်ႁၢႆႉ ႁဝ်းပိုၼ်ၽၢဝ်ႇဝႆႉ ၸုမ်းၵေႃႇၵၢၼ်ႁၢႆႉ ပေႃးသူဢမ်ႇမႃး ဝၢႆးလင်လိူၵ်ႈတင်ႈၼႆႉ ပေႃးသူဢမ်ႇမႃးၵိုတ်းတိုၵ်း ဢမ်ႇမႃးၶဝ်ႈငမ်းယဵၼ်ၶိုၼ်းၼႆၵေႃႈ သူတေၺႃးၵိၼ်လိူဝ်ၼႆႉထႅင်ႈ။ မၼ်းၵေႃႈၼႄၾၢင်ႁၢင်ႈၸိူင်ႉၼႆ ႁႂ်ႈၵေႃႈပွႆႇမၢၵ်ႇသွင်ႉသႂ်ႇတီႈ ပွႆႇမၢၵ်ႇလိုင်ႈသႂ်ႇတီႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းတၢႆၼၼ်ႉၼႃႇ။ ဢေႃႈ ဢေႃႈ မၼ်းပဵၼ်ၵၢၼ်တေလႆႈဝႃႈၸိူင်ႉႁိုဝ်လႃႇၼႆ ၵၢၼ်တတ်းၶၢတ်ႇ မိူၼ်ၸိူင်ႉၵူႈပွၵ်ႈတႄႉ ႁဝ်းဝႃႈတႅပ်းသီႇတႅပ်းၼၼ်ႉၼႃႇၼေႃႈ။ ဢေႃႈ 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 ၵမ်းမႃးၵေႃႈ တွၼ်ႈၼႆႉၵေႃႈ ႁဝ်းၵေႃႈတေလၢတ်ႈထႅင်ႈၶႃႈလႄႈ။ ဢေႃႈၶႃႈ ၶႃႈ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ သမ်ႉထႅင်ႈဢၼ်ၶႃႈ ၽူႈၵုမ်းထတ်းႁဝ်းၶႃႈ။ ၶႃႈ ပေႃးမႃးတူၺ်းၶိုၼ်းႁဵတ်းၼၼ်ၼႆ ဝၢႆးသေ တႄႇမိူဝ်ႈပၢၼ်ဢၼ်ၼႆႉ ဢဝ်ငမ်းယဵၼ်ၵၼ် မိူဝ်ႈၸုပ်ႈတၢင်းၶႃႈ ႁဵတ်းၵေႃႈ သိုပ်ႇသေၼႆႉမႃးၼႃႇ ဝၢႆးသေႁႂ်ႈမီးမႃး ပၢင်ယဵၼ်သိုၵ်း 1027 ၼႆႉ ပေႃးမႃးတူၺ်းႁဵတ်းၼၼ်ၼႆႉ ၸုမ်းဢၼ်ယိပ်းၵွင်ႈၵၢင်ႇ ဢၼ်မီးယူႇၼႂ်းမိူင်းတႆးၼႆႉ ဢွၼ်ၵၼ်ၶုတ်းၼႆႉ ၼမ်ႉတီႈႁိၼ်ၽႃ ဢွၼ်ၵၼ်ယႃႉၼမ်ႉတီႈႁိၼ်ၽႃၼႆႉ မီးယူႇၼႂ်းမိူင်းတႆး ဢၼ်ႁဝ်းၶႃႈႁၼ်ၼႂ်းမိူင်းတႆးႁဝ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးမႃးတူၺ်းၶိုၼ်းၼႆႉ ၼႂ်းၼႃးၵေႃႈဢမ်ႇဝႆႉ ၼႂ်းသူၼ်ၼႂ်းၼႃးၵေႃႈဢမ်ႇဝႆႉၼႆႉ ၶုတ်းၵႂႃႇၼႆႉ ၼႂ်းၵူႈတီႈၵူႈလႅၼ် ၼႂ်းမိူင်းတႆးႁဝ်းၼႆႉ ပေႃးမႃးတူၺ်းၼႆႉၼႃႇ ပေႃးသီႇဢၼ်ၵဵဝ်ႇၵပ်းလူၺ်ႈလွင်ႈ ၼႂ်းၵၢၼ်ထိင်းသိမ်းသၽႃႇဝ ၾိင်ႈထိင်းပိူၼ်ႈၼႆႉ ဢၼ်မီးၸုမ်းယိပ်းၵွင်ႈၵၢင်ႇ ဢၼ်မီးယူႇၼႂ်းမိူင်းတႆးၼႆႉ ၶဝ်ပဵၼ်ႁိုဝ်ဝႆႉၶႃႈ ၽူႈၵုမ်းထတ်းၶႃႈ ပေႃးယူႇတီႈၽူႈၵုမ်းထတ်းၶႃႈ။ ပေႃးဝႃႈႁဝ်းၶႃႈတူၺ်းၼႆႉၼႆႉ ပၵ်းပိူင်တႃႇတေႁၵ်ႉသႃ ၼမ်ႉလိၼ်ႁိၼ်ၽႃ ဝၢၼ်ႈမိူင်းတီႈၵိူတ်ႇၸဝ်ႈၵဝ်ႇၼႆႉ မၼ်းလမ်ႇလွင်ႈတႄႉတႄႉ။ ဢေႃႈ ပၵ်းပိူင်ၼႆႉ ပေႃးဢမ်ႇမီးလူဝ်ႇလႆႈႁဵတ်းၶႃႈၼႃႇ။ ပေႃးတူၺ်းၼႆ ၸုမ်းယိပ်းၵွင်ႈၵၢင်ႇတင်းသဵင်ႈဢႃႈ ႁၼ်တႅၵ်ႇလႅင်းၼႆတႄႉၵေႃႈ KNU ယၢင်းၼၼ်ႉၼႃႇၼေႃႈ။ ဢေႃႈ ယၢင်းၼႆႉ မီးပၵ်းပိူင်ၵႅတ်ႇၵင်ႈၼႃႇ ၶဝ်ပၢႆႈပိုၼ်ၽၢဝ်ႇ မိူဝ်ႈပူၼ်ႉမႃး ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇယဝ်ႉၼႆႉ ပိုၼ်ႉလိၼ် 3000 ဢေႇၵ ပိုၼ်ၽၢဝ်ႇပဵၼ် ပိုၼ်ႉတီႈလွတ်ႈလႅဝ်းၶွင်သတ်းထိူၼ်ႇ။ ပွင်ႇဝႃႈ တေဢမ်ႇယိုဝ်းၵိၼ်တူဝ်သတ်းတူဝ်ပႃႇ။ ဢေႃႈၶႃႈ တေဢမ်ႇထႅပ်းမႆႉထႅပ်းတွၵ်ႇ 3000 ဢေႇၵၼႆႉ မၼ်းဢမ်ႇငၢႆႈၶႃႈၼႃႇ။ မၼ်းၵေႃႈပဵၼ် လၢႆႁူၺ်ႈလၢႆၵုင်းၵေႃႈ ဢေႃႈ ၵႂၢင်ႈၼင်ႇၵေႃႈ ဢေႃႈၶႃႈ မၼ်းပွင်ႇဝႃႈ ထိူၼ်ႇၶိူဝ်းၽိူဝ်မႆႉၵေႃႈ တေဢမ်ႇယႃႉ သတ်းပႃႇဢၼ်ယူႇၼႂ်းထုင်ႉၼၼ်ႉၵေႃႈ တေဢမ်ႇၶႃႈႁႅမ် တေပွႆႇပၼ်လွတ်ႈလႅဝ်း ႁႄႉၵေႃႈ တေႁႂ်ႈလိၼ်ၸမ်ႉၼမ်ႉလိူင်ႇ ၼႂ်းထုင်ႉၼၼ်ႉ မၼ်းၸွင်ႇတေလဵင်ႉလႆႈၵူၼ်းဝၢၼ်ႈၵူၼ်းမိူင်း ၵႂႃႇပီယၢဝ်းၶၢဝ်းႁိုင်ၼၼ်ႉၼႃႇၼေႃႈ။ ၸိူင်ႉၼၼ်ၼင်ႇၵဝ်ႇ ပီႈၼွင်ႉယၢင်းလႅင်ၶဝ်ၵေႃႈ ၸူဝ်ႈၶဝ်တင်ႈမႃး IEC လူင်ပွင်ၸိုင်ႈ ၸူဝ်ႈၶၢဝ်းၼႆႉၵေႃႈ ၶဝ်ၵေႃႈမႃးဢွၵ်ႇပေႃႇလသီႇ မဵဝ်းၼိုင်ႈမဵဝ်းၼိုင်ႈၼႆ ႁဵတ်းပၢင်ၵုမ်ဢွၵ်ႇပေႃႇလသီႇ လွင်ႈဝႃႈဝၢၼ်ႈမိူင်းၵႅပ်ႈၵႅပ်ႈဢွၼ်ႇသေတႃႉၵေႃႈ ၶဝ်ၵေႃႈၶတ်းၸႂ်ဢွၵ်ႇမႃးပေႃႇလသီႇလၢႆဢၼ်ၼႃႇ။ မီးပႃးပေႃႇ မိူၼ်ၸိူင်ႉ KNU တင်း KNPP ယၢင်းလႅင် CI ယင်းၶႃႈၵေႃႈ IEC ၶဝ်ၸိူဝ်းၼႆႉၼႆႉ မီးပႃးပေႃႇလသီႇတွၼ်ႈတႃႇသိုဝ်ႇၶၢဝ်ႇၵွၼ်ႇၼႃႇ။ ဢၼ်ၼႆႉ ဢမ်ႇပႆႇဝႃႈသၽႃႇဝၶႃႈၼေႃႈ၊ ၶဝ်ၼႆႉ ဢေႃႈၶႃႈ မီးပႃးပေႃႇလသီႇ တွၼ်ႈတႃႇတေႁႂ်ႈလဵၼ်ႈၵေႃႉသိုဝ်ႇၶၢဝ်ႇၼႆႉ ၶဝ်မီးပႃးပေႃႇလသီႇတူဝ်ၼႆႉဢႃႈ။ ဢေႃႈၶႃႈ ၶၢင်ၵေႃႈ တွၼ်ႈၼင်ႇၼၼ်ၼေႃႈ၊ ၶၢင်ၵေႃႈ မီးပေႃႇလသီႇ တေႁႂ်ႈထိင်းသိမ်းသၽႃႇဝ ၾိင်ႈငႄႈၾိင်ႈတိုၼ်းၼႆႉ။ တေႃႈလဵဝ် ၶႅၼ်းၼႃႇ ဢၼ်ၵမ်ၵိၼ်းၶႄႇလႆႈၼႆႉ မီးၶၢင်ၼႆႉၼႃႇ တေႃႈလဵဝ် ၵမ်ၵိၼ်းၶႄႇလႆႈ။ ၵမ်ၵိၼ်းၼႆႉ ၸိူင်ႉႁိုဝ်လႃႇၼႆ သူဢမ်ႇပိုတ်ႇပၼ်ၽၵ်းတူ ႁဝ်းၵေႃႈ ဢမ်ႇၶၢႆပၼ် ႁႄႈလိၼ်ပၼ်သူဢႃႈ။ ဢၼ်ဝႃႈ ရေႇဢတ်ႉၼႆႉ တေဢမ်ႇၶၢႆပၼ်သူဢႃႈ။ ဢေႃႈ ပေႃးၼၼ် ၶႄႇၼႆႉ ၵႃႈလႆႈပိုတ်ႇပၼ်ၽၵ်းတူၼႃႇ ႁၼ်ဢဝ်ၼႃႇ ႁၼ်မႃးဢဝ်ၶႃႈၼႃႇ။ ၵႃႈလႆႈပိုတ်ႇပၼ်ၽၵ်းတူလႅၼ်လိၼ်ၸိူဝ်းၼႆႉ ၶဝ်ၼႆႉ မီးပေႃႇလသီႇ ထိင်းသိမ်းတီႈလိၼ် ႁႅမ်ၵႃႈ မီးပႃးပေႃႇလသီႇ တႃႇတေလဵၼ်ႈၵေႃႉၵူၼ်းၼွၵ်ႈမိူင်းလူးၵွၼ်ႇ။ ပေႃးဝႃႈသူၶဵင်ႈၶႅင်တေႃႇႁဝ်းၼႆၸိုင် မိူၼ်ၸိူင်ႉမိူဝ်ႈဝူင်ႈပူၼ်ႉဝူင်ႈဢွၼ်မႃးၼႆႉၼႆ ၶႄႇၸႂ်ႉၶၢင်ဝႃႈ ဢမ်ႇၶႂ်ႈႁႂ်ႈပဵၼ်ပၢင်တိုၵ်းၸွမ်းလႅၼ်လိၼ်။ ဢူးၵွမ်ႇမေႃႇၵေႃႈ ယင်းမႃးလၢတ်ႈယူႇလူး။ လၢတ်ႈဝႃႈ ၶႄႇဝႃႈ သူတိုၵ်းမႃးၼႆ သူတေပေႉႁႃႉ၊ ၶႄႇထၢမ်ၸိူင်ႉၼႆၼႆႉၼေႃႈ။ ဢေႃႈၶႃႈ။ ၶဝ် မၼ်းတွပ်ႇဝႃႈ ပေႃးဝႃႈၼွၵ်ႈမိူင်းမႃးၸွႆႈၶဝ်တႄႉ ၶဝ်ယဝ်ႉၸဵမ်လႂ်ဢႃႈ။ ၶႂ်ႈဝႃႈႁင်လႃႇ၊ ၶႂ်ႈဝႃႈ ဢၼ်မႃးၸွႆႈမိူင်းမၢၼ်ႈဝႆႉယူႇၼႆႉ ဢူဝ်ႇၶေႇ ဢၼ်ၼႆႉတိုၵ်းယူႇၼႆႉ မၼ်းပဵၼ်သီႇၸုမ်းဢႃႈ။ ဢေႃႈ ဢေႃႈ။ သီႇလူင်ပွင်ၸိုင်ႈဢႃႈ။ ဢၼ်လႆႈမၢင်ႇယူႇတေႃႈလဵဝ်ၼႆႉ ၼိုင်ႈ လူင်ပွင်ၸိုင်ႈ ၸုမ်းသိုၵ်းမၢၼ်ႈယိုတ်းဢၼ်ၼႃႇ။ သွင် ၶႄႇၵေႃႈ မႃးၸွႆႈသိုၵ်းမၢၼ်ႈ၊ ရတ်ႉသျႃး မႃးၸွႆႈသိုၵ်းမၢၼ်ႈ၊ ဢူဝ်ႇၶေႇ ပႄႇလႃႇရုတ်ႉ မႃးၸွႆႈသိုၵ်းမၢၼ်ႈ။ ဢူဝ်ႇၶေႇ လိူဝ်ၼၼ်ႉ ယင်းမီးထႅင်ႈ ဢိၼ်းတီးယႃးၵေႃႈ ယင်းၸွႆႈထႅင်ႈလူးၵွၼ်ႇ၊ ထႆးၵေႃႈ ယင်းၸွႆႈထႅင်ႈလူးၵွၼ်ႇ။ ဢူဝ်ႇၶေႇ ဢၼ်ၶဝ်ဝႃႈၼႆႉ သီႇလူင်ပွင်ၸိုင်ႈၵူၺ်း ဢမ်ႇၵႃး ဢၼ်မႃးၸွႆႈၸုမ်းသိုၵ်းမၢၼ်ႈၼႆႉ မၼ်းမီးပဵၼ်ႁႃႈႁူၵ်းလူင်ပွင်ၸိုင်ႈဢႃႈ။ ပေႃးမိူၼ်ၸိူင်ႉၼၼ်ၼႆ တႃႇတေပေႉၵေႃႈ မၼ်းၵေႃႈငၢႆႈၼၼ်ႉၼႃႇၼေႃႈ။ ဢူဝ်ႇၶေႇ ၵူၺ်းၵႃႈ ဢၼ်ၶေႃႈလႆႈၸႂ်ၼႆႉၵေႃႈ ပေႃးဝႃႈၵူၼ်းမိူင်းၵမ်ႉထႅမ်ၼႆတႄႉ တိုၼ်းတေပဵၼ်ဝႃႈၼႆ။ ဢၼ်ၼႆႉၼႆႉ မၼ်းၵွင်ႉၵၢႆႇၸိူင်ႉႁဝ်းလၢတ်ႈမႃးတႃႇသေႇၸိူင်ႉၼၼ်ၼႃႇ။ သိုၵ်းႁဝ်း ဢၼ်တေၵႅတ်ႇၵင်ႈဢဝ်ၶိုၼ်း ဢဝ်ဝၢၼ်ႈဢဝ်မိူင်းႁဝ်း ဢၼ်တေပူၵ်းပွင်ၸိူဝ်ႉၸၢတ်ႈႁဝ်းၼႆႉ ၸွင်ႇလႆႈသဵင်ၵူၼ်းဝၢၼ်ႈၵူၼ်းမိူင်းတႄႉၼႄၼႆ ဢၼ်ၼႆႉဢႃႈ။ ဢၼ်ၶဝ်တၢႆယူႇၵူႈမိူဝ်ႈၵူႈဝၼ်း ဝႃႈတၢႆပၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း ဢၼ်ဝႃႈၼႆႉ မၼ်းမီးၽွၼ်းလီမွၵ်ႈၵႃႈႁိုဝ် ဢၼ်တၢႆၼႆႉ ၵူၼ်းမိူင်းလႆႈၸၢမ်ႇပူၺ်ႈၽွၼ်းလီဢီႈသင် ဢၼ်ၶဝ်လႆႈတၢႆၼႆႉ ၸႂ်ႈၶႃႈ။ ဢေႃႈၶႃႈ ၶဝ်တၢႆတႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ ဢၼ်ၶဝ်လႆႈတၢႆၼႆႉ ၵူၼ်းလုၵ်ႈလၢင်းပေႃႈမႄႈၵူၼ်းမိူင်း ဢၼ်မႃးတၢႆၼႃႈသိုၵ်းၼႆႉ တၢႆၵေႃႉၵေႃႈလီ သွင်ၵေႃႉၵေႃႈလီ သၢမ်ၵေႃႉၵေႃႈလီ ဢၼ်ၵူၼ်းမိူင်းလႆႈၸၢမ်ႇပူၺ်ႈ ယွၼ်ႉပိူဝ်ႈၶဝ်လႆႈတၢႆၼႆႉ မၼ်းမီးဢီႈသင် ၶၢဝ်းတၢင်း 60-70 ပီၼႆႉ။ ဢေႃႈၶႃႈ။ ၼႆႉမၼ်းၵေႃႈလီသွၼ်လီဝူၼ်ႉၶိုၼ်းၶႃႈၼႃႇ။ ဢေႃႈၶႃႈ။ ၼၼ်ႉၶႃႈၵႃႈၼေႃႈ။ ၵွပ်ႈၼင်ႇၼၼ်လႄႈ ၼႂ်းပေႃႇလသီႇၼႆႉ ဢၼ်မီးၵေႃႈလီမီးၶႃႈၼႃႇ။ မိူၼ်ၸိူင်ႉၼင်ႇ တေႃႈလဵဝ်ၼႆႉၼေႃႈ ပေႃးဝႃႈႁဝ်းလၢတ်ႈၼႄၶႃႈၼေႃႈ။ ဢေႃႈၶႃႈ။ တူဝ်ယၢင်ႇၸႂ်ႈၼႃႇ ဢၼ်ပဵၼ်တႄႉယူႇ ပီႈၼွင်ႉႁဝ်းၶဝ်ႁၼ်ယူႇ။ သိမ်းတီႈလိၼ်ၵူၼ်းမိူင်း။ ဢေႃႈၶႃႈ။ ႁႄႉၵေႃႈ ဢဝ်ၵုမ်ႇပၼီႇမႃးၽုၵ်ႇဢွႆႈ။ ပေႃးၽုၵ်ႇဢွႆႈယဝ်ႉၼႆ ၵုမ်ႇပၼီႇၼႆႉ မႃးၸွႆႈပၼ်ၽုၼ်ႇထၢတ်ႈ မႃးၸွႆႈပၼ်မႄႈဢွႆႈ ၵႃႈဢွႆႈ။ ပေႃးယဝ်ႉယဝ်ႉၼႆၵေႃႈ 2-3 ပီၼႆႉ မိူင်းၶႄႇႁပ်ႉသိုဝ်ႉ။ ပေႃးဝႃႈ 4 ပီ 5 ပီ 6 ပီမႃးၼႆႉ ဢမ်ႇႁပ်ႉသိုဝ်ႉၼႃႇ တတ်းၶၢတ်ႇဢဝ်ၼႃႇ ၵမ်းၼႆႉ။ ပေႃးတတ်းၶၢတ်ႇဢဝ်ၼႆ ၵမ်းၼႆႉ ၵူၼ်းမိူင်းၼႆႉ ဢၼ်ဢဝ်ၵူႈဝႆႉငိုၼ်းႁႂ်ႈၽုၵ်ႇဢွႆႈၼႆႉ တိတ်းၼီႈၵႃႈၽုၼ်ႇထၢတ်ႈ။ ၵမ်းၼႆႉ ယဵပ်ႇၶဝ်ႈမႃး 4 ပီ 5 ပီ 6 ပီယဝ်ႉၼႆ လိၼ်ၼႆႉ ဢမ်ႇၸႂ်ႉလႆႈဢႃႈ။ လိၼ်ၼႆႉ ဢမ်ႇၽုၵ်ႇႁင်းလႅဝ်။ ၼႃးဢၼ်ၶဝ်ၸဝ်ႈဢဝ်ၶႄႇမႃးႁႄႉၵေႃႈ မႃးယိုတ်းပႅတ်ႈ၊ ႁႆႈဢၼ်ဢဝ်ၶဝ်ဢဝ်ၵုမ်ႇပၼီႇၶႄႇႁႄႉ မႃးယိုတ်းပႅတ်ႈၸိူဝ်းၼႆႉ ဢမ်ႇၽုၵ်ႇႁင်းလႆႈဢႃႈ။ ပေႃးဢမ်ႇၽုၵ်ႇလႆႈယဝ်ႉၼႆ ဢွႆႈၵေႃႈ ၶဝ်ဢမ်ႇသိုဝ်ႉဢဝ် တဵၵ်းၶၼ်ပႅတ်ႈဢႃႈ။ ၵေႃႈႁႄႉၵေႃႈ ပႅတ်ႈၸွမ်းၽင်ႇၼမ်ႉမၢဝ်းၸိူဝ်းၼၼ်ႉ ႁၼ်ၶႃႈၼႃႇ။ ၵူၼ်းမိူင်းပဵၼ်ၼမ်ႉႁူၼမ်ႉတႃလူး။ သမ်ႇသရႃႇလူင် ဢၼ်မုၼ်ဝဵၼ်းၼႆႉ ႁဵတ်းႁႂ်ႈသမ်ႇသရႃႇတုၵ်ႉၶ မႃးထိုင်ႁူဝ်ၵူၼ်းမိူင်းတိၵ်းတိၵ်းၼႃႇ။ ၶဝ်ဢမ်ႇမီးပေႃႇလသီႇ တႃႇတေၵႅတ်ႇၵင်ႈပၼ် လွင်ႈပၢႆးမၢၵ်ႈမီး ၵူၼ်းဝၢၼ်ႈၵူၼ်းမိူင်းၼႃႇ။ ဢမ်ႇမီးပေႃႇလသီႇၵေႃႈယဝ်ႉ သင်ၸိူဝ်ႉပၼ်ႁႅင်းဝႃႈ လွၵ်းလိၼ်သူ သူထိင်းသိမ်းႁႂ်ႈၽုၵ်ႇၵႂႃႇ ယူႇပဵင်းပေႃး ၵိၼ်ပဵင်းပေႃးလႄႈ ၼႆ ပေႃးလႆႈၽုၵ်ႇၶဝ်ႈၽုၵ်ႇၼမ်ႉယူႇၼႆ မၼ်းၵေႃႈပေႃးၵိၼ်ပေႃးၸၢႆႇၶႃႈ။ မိူၼ်ၸိူင်ႉၼင်ႇႁဝ်း မိူဝ်ႈႁဝ်းၶႃႈၵေႃႈလဵၵ်ႉၵူႈပွၵ်ႈၼႃႇ ပေႃးၽုၵ်ႇၼႃး 1 ပီၼႆႉ ၵိၼ် 3 ပီၶႃႈ။ ဢေႃႈ မူတ်း။ ဢေႃႈၶႃႈ။ ပေႃးဢွၵ်ႇမႃးထႅင်ႈပီၼႆႉ ၶဝ်ႈၵဝ်ႇတႃႇ 2 ပီၼႆႉ ၶၢႆႁႄႉၵေႃႈ သိုဝ်ႉငိုၼ်းသိုဝ်ႉၶမ်း ႁႂ်ႈဢွၼ်ၵႂႃႇဝႆႈၽြႃး ထိုင်မိူင်းယၢင်ႇၵုင်ႇၼႆႉ ပွၵ်ႈမႃး ငိုၼ်းတင်းပႆႇမူတ်းဢႃႈ။ ၵမ်းၼႆႉသမ်ႉ ၶဝ်မႃးႁဵတ်းၼႄၼႃႇၼေႃႈ ဢွၼ်ၵုမ်ႇပၼီႇမႃးတဵၵ်း ဢထမ်ႇမ သိုဝ်ႉဢဝ်ၽုၵ်ႇမၢၵ်ႇၽိတ်ႉဝႃႈ ၽုၵ်ႇဢွႆႈဝႃႈ သိမ်းဢဝ်တႃႇၶုတ်းႁႄႈဝႃႈ ၸိူင်ႉၼႆၼႆႉ ႁဵတ်းႁႂ်ႈၵူၼ်းမိူင်း ဢမ်ႇပၢႆႈတေႁဵတ်းႁိုဝ် တေၵႂႃႇယူႇၵိၼ်ၵၼ်လႆႈ။ ပီထီႉ 4 ပီထီႉ 5 ပီထီႉ 6 မႃးၼႆႉ ၵူၼ်းမိူင်းဢမ်ႇၽုၵ်ႇၵိၼ်သင်လႆႈယဝ်ႉ။ သမ်ႉၵဵပ်းၶွၼ်ႇၵမ်းၼႆႉ 1 ပီၼႆႉ လူဝ်ႇလႆႈသႂ်ႇၶဝ်ႈလၢႆပုင်းဝႃႈ ငိုၼ်းၵႃႈႁိုဝ်ဝႃႈ ႁူဝ်ႁိူၼ်းၵႃႈႁိုဝ်ဝႃႈ ၸိူင်ႉၼႆၼႆႉ ငိုၼ်းၼႆႉတေဢဝ်ၵႃႈလႂ်မႃး။ လိၼ်ၵေႃႈတၢႆဢႃႈ ၽုၵ်ႇၶၢင်ဢမ်ႇလႆႈဢႃႈ။ မိူဝ်ႈၵူႈပွၵ်ႈၼႆႉ ၵူၼ်းထဝ်ႈႁဝ်းဢွၼ်ႁဵတ်းႁႆႈႁဵတ်းသူၼ်မႃးၼႆႉ ႁႆႈလိုမ်းမၼ်းဝႃႈၼႆႉ ပီၼိုင်ႈၽုၵ်ႇတီႈၼႆႈထႅင်ႈ ပီၶၢႆႉၽုၵ်ႇတီႈၼႆႈၼႆႉ ပၼ်ၵၼ်တီႈသုၼ်ႇ လူဝ်ႇမီးႁႆႈႁႄႉ သၢမ်ၵုင်းဢွၼ်ႇၼႆႉၵေႃႈ ပၼ်ၵၼ်ႁႄႉၽုၵ်ႇၼႆႉ မၼ်း ၽုၼ်ႇၼႆႉ မၼ်းၵွႆႁၢင်ႈၶႃႈလူး မၼ်းလူဝ်ႇလႆႈသႂ်ႇႁၢင်ႈႁႂ်ႈဢိတ်းၶႃႈလူး ၼႃႈလိၼ်ၼႆႉ မၼ်းလူႉႁႂ်ႈဢိတ်းၼႃႇ။ တေႃႈလဵဝ်ၼႆႉ ၼႃႈလိၼ်လူႉမူတ်းယဝ်ႉၼႃႇ။ ဢၼ်ၸိူဝ်းၼႆႉၼႃႇ ၽူႈမီးပုၼ်ႈၽွၼ်း ဢၼ်ဝႃႈတေပူၵ်းပွင်ဢဝ်ၶိုၼ်းဝၢၼ်ႈၶိုၼ်းမိူင်း ႁႂ်ႈပေႃးၶိုၼ်ႈယႂ်ႇၶိုၼ်ႈသုင်ၼႆႉ ၶဝ်မီးပုၼ်ႈၽွၼ်း လူဝ်ႇလႆႈတူၺ်းလူတူဝ်ၼႆႉဢႃႈ။ ၸွၼ်ႈဢွၼ်ႇတူဝ်ၵေႃႈ လူဝ်ႇလႆႈတူၺ်းပႃး။ ပေႃးယႃႉပႅတ်ႈပႃႇထိူၼ်ႇပႃႇၶိူဝ်းၼႆ မီးပၵ်းပိူင်တႃႇတေၵႅတ်ႇၵင်ႈထိူၼ်ႇၶိူဝ်း ၽိူဝ်ႇမႆႈသဵမ်ႇၵႃႈ သမ်ႉၶုတ်းႁႄႈၶုတ်းတိုၼ်းႁႄႈ ၽိုၼ်ႉပႅတ်ႈမူတ်းဢႃႈ။ တူဝ်သတ်းတတ်းမႅင်းဢွၼ်ႇမႃးၵေႃႈ တင်ႈတႄႇမႅင်းယႂ်ႇ တေႃႇပေႃးထိုင်ၸွၼ်ႈ တေႃႇပေႃးထိုင်ၼႆ တေႃႇပေႃးထိုင်မီ တေႃႇပေႃးထိုင်မူထိူၼ်ႇ ယိုဝ်းတၢႆၵိၼ်မူတ်း။ သိူဝ်လၢႆးၵႆႇၵူင်ႉ ဢၼ်ဝႃႈပဵၼ်မိၵ်ႈမၢႆၶွင်မိူင်းတႆးၵေႃႈ မီးဢႃႈ မီးထိူၼ်ႇၼေႃႈ။ ဢေႃႈၶႃႈ။ ပေႃးၸိူင်ႉၼႆၶႃႈၵၼ်ၼေႃႈ။ ဢေႃႈၶႃႈ။ တၵ်းလူဝ်ႇလႆႈမီးပေႃႇလသီႇတူဝ်ၼႆႉ မၼ်းတွင်ႈလႆႈႁဵတ်းႁႂ်ႈဝၢၼ်ႈမိူင်းၼႆႉ ၵတ်းယဵၼ်ၼိမ်သဝ်း မၼ်းတွင်ႈလႆႈႁႄႉလႆႈၽေးသၽႃႇဝ ဢၼ်တေမႃး မိူၼ်ၸိူင်ႉၼင်ႇ ပေႃးၽူၼ်တူၵ်းဢိတ်းၼႆ ယွၼ်ႉပိူဝ်ႈဝႃႈ လၢၼ်ႉပႅတ်ႈ ထိူၼ်ႇၶိူဝ်းၽိူဝ်ႇမႆႈႁႄႉ ၽုၵ်ႇၶဝ်ႈၵႂႃႇၽုၵ်ႇဢွႆႈပႅတ်ႈမူတ်းယဝ်ႉၼႃႇ။ ပေႃးၼမ်ႉတွင်ႈၵေႃႈလႆဢႃႈၼႃႇ ထူမ်ႈႁိူၼ်းထူမ်ႈယေးၼႆႉ ႁၼ်ယူႇၶႃႈၼႃႇ။ ဢၼ်ၸိူဝ်းၼႆႉၼႆႉ မၼ်းၵဵဝ်ႇၵပ်းၵၼ်မူတ်းၼႆ လူဝ်ႇလႆႈႁူႉၶႃႈၼႃႇၼေႃႈ။ ဢေႃႈၶႃႈ။ ယဝ်ႉၵေႃႈ သမ်ႉထႅင်ႈၶႃႈ ၽူႈၵုမ်းထၢတ်ႈၶႃႈ။ ပေႃးမႃးတူၺ်းၼႆႉ ပေႃးႁဝ်းယႃႉ ဢွၼ်ၵၼ်ယႃႉပႃႇမႆႉပႃႇထိူၼ်ႇမိူင်းႁဝ်းၼႆႉ သတ်းဢၼ်တူဝ်ယႂ်ႇတူဝ်လူင် ဢၼ်မီးယူႇၼႂ်းမိူင်းႁဝ်းၼၼ်ႉ ၼႆႉ မီးတီႈယူႇ ယဝ်ႉၵေႃႈ ပၢႆႈၵႂႃႇယူႇမိူင်းပိူၼ်ႈမူတ်း ဢမ်ႇၸႂ်ႈၶႃႈလႃႇ။ ဝၼ်းမိူဝ်ႈၼႆႉ ၸႂ်ႈၶႃႈ မၼ်းၵေႃႈ ၶၢမ်ႈထိူၼ်ႇၶၢမ်ႈႁၢင်ႈၵေႃႈ ပၢႆႈၼၼ်ႉၼႃႇ ပၢႆႈဢႃႈ။ တေႃႈလဵဝ်ၼႆႉ ပေႃးဝႃႈႁဝ်းတူၺ်းၼႆႉ ၸၢင်ႉပႃႇၼႆႉၵေႃႈ ၸၢင်ႉထိူၼ်ႇၼႆႉၵေႃႈ မိူင်းထႆးၼႆႉ ၼမ်ၼႃႇ။ သိူဝ်တင်းမီးဢႃႈ မိူင်းထႆးၼႆႉ။ မိူၼ်ၸိူင်ႉၼင်ႇ တၢင်းၵဵင်းမႆႇၼႆႉၵေႃႈ ႁၼ်ၶၢဝ်ႇၶႃႈၼႃႇ။ ဢေႃႈၶႃႈ။ သိူဝ်လွတ်ႈႁေၵေႃႈ သိူဝ်ဢၼ် သိူဝ်လွတ်ႈႁိုဝ် သိူဝ်တႄႉႁိုဝ် ႁူဝ်ဢႅဝ်ႇလႄႇၸွမ်းထိူၼ်ႇၼႆႉၵေႃႈ ၵူဝ်ပဵၼ်ၽေးတေႃႇၵူၼ်းဝၢၼ်ႈၼႆ လူင်ပွင်ၸိုင်ႈၾၢင်ႉဝႃႈ မီးသိူဝ်ထုင်ႉၼႆႉ ယႃႇပေၵႂႃႇလႄႇထိူၼ်ႇၼႆၼႃႇ။ ဢေႃႈ ဢေႃႈ။ ပေႃးဝႃႈယိုဝ်းတၢႆၼႆ သမ်ႉၺႃးၵိၼ်ထႅင်ႈၵွၼ်ႇၼႃႇ ၵူၼ်းမိူင်းၼႃႇ။ ဢေႃႈ ဢေႃႈ။ ၸိူင်ႉၼႆၶႃႈ။ ဢေႃႈၶႃႈ ဢေႃႈၶႃႈ ၽူႈၵုမ်းထၢတ်ႈၶႃႈ။ ဢေႃႈၶႃႈ ၽူႈၵုမ်းထၢတ်ႈၶႃႈ ထႅင်ႈၶေႃႈၼိုင်ႈၶႃႈ ၽူႈၵုမ်းထၢတ်ႈၶႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ် ပၼ်ႁႃၸုမ်းယိပ်းၵွင်ႈၵၢင်ႇ ဢၼ်မီးယူႇၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ဝၼ်းမိူဝ်ႈၼႆႉၼႆႉ ၵဵဝ်ႇၵပ်းလူၺ်ႈလွင်ႈ ၸုမ်းသိုၵ်းၵူဝ်းၵၢင်ႉၼေႃႈၼေႃႈ ဢၼ်လိုပ်ႈလမ်းသိုၵ်းလွႆယူႇ ဝၼ်းဝၼ်းၶိုၼ်းၶိုၼ်းၼႆႉ တေႃႇထိုင်ဝၼ်းမိူဝ်ႈလဵဝ်ၼႆႉ ပၼ်ႁႃမၼ်းၵေႃႈ ၵႄႈပႆႇလႆႈၼၼ်ႉၶႃႈၼေႃႈ။ ၼႂ်းထႃႇၼ ဢၼ်ဝႃႈ သၢမ်ပီႈၼွင်ႉ ဢၼ်ပဵၼ်မႁႃႇမိတ်ႉၵၼ်ၼၼ်ႉၶႃႈၼႃႇ ၵေႃႈပိူၼ်ႈၼၼ်ႉလႄႈ ယင်းတိုၵ်ႉမီးပၼ်ႁႃၵၼ်ယူႇ။ ဢၼ်ၼႆႉ မီးပၼ်ႁႃၵၼ်ႁဵမ်ၵႃႈယဝ်ႉၵေႃႈၼႃႇ လမ်းလိုပ်ႈ တတ်းသဵၼ်ႈတၢင်းသၢႆတၢင်းဝႃႈ ၸဵမ်ၸိူဝ်းၼႆႉၼႆႉ ပၼ်ႁႃငဝ်ႈႁၢၵ်ႈ ဢၼ်မၼ်းပဵၼ်တႄႉတႄႉၼႆႉ မၼ်းပဵၼ်ဢီႈသင်ၶႃႈ ၽူႈၵုမ်းထၢတ်ႈၶႃႈ။ ပေႃးတူၺ်းၼႃႈၵၢၵ်ႇမၼ်းၼႆႉၵေႃႈ ပီႈၼွင်ႉၶဝ်ၵေႃႈတေႁူႉယူႇ ၵူၺ်းၵႃႈ ႁဝ်းၵေႃႈၶိုၼ်းလၢတ်ႈၼႄဢိတ်းၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ပေႃးတူၺ်းၽိဝ်ဝႃႈ ဢေႃႈ ပေႃးတူၺ်းၽိဝ်ၼႆ ထီႉၼိုင်ႈၼႆႉၵေႃႈ မိူဝ်ႈဝၼ်းထီႉ 13 လိူၼ်ၾႅပ်ႇဝႃႇရီႇ ပူၼ်ႉမႃးၼႆႉ သိုၵ်းလွႆၵေႃႈ ႁၼ်ထိုင်ဝႃႈ သိုၵ်းၶႄႇၵူဝ်းၵၢင်ႉၼႆႉ ၶၢမ်ႈၼႃႈၶၢမ်ႈတႃႁေၵေႃႈ မႃးတိတ်းတင်ႈ CCTV ၸွမ်းတႃႈၸွမ်းတၢင်း ႁေၵေႃႈ ႁဵတ်းႁႂ်ႈ တေလႆႈဝႃႈ ဢမ်ႇယွၼ်းၶႂၢင်ႉၵၼ် ဢမ်ႇႁၢင်ႈၼႆႉၵၼ် ဢမ်ႇၼပ်ႉထိုဝ်ၵၼ် ၸိူင်ႉၼႆၵႂႃႇၼေႃႈ။ ဢမ်ႇဢုပ်ႇဢူဝ်းၵၼ်ၵႂႃႇ ပိူင်လူင်ၼႆႉၵေႃႈ ပိူဝ်ႈၼၼ်ၼႆႉၵေႃႈ သိုၵ်းလွႆၵေႃႈ သူင်ႇႁႅင်းသိုၵ်းႁေၵေႃႈ ၽဵဝ်ႈလၢင်ႉပႅတ်ႈ သိုၵ်းၶႄႇၵူဝ်းၵၢင်ႉ ဢၼ်မီးယူႇၼႂ်းဝဵင်းၵူတ်ႉၶၢႆ ပႃးၸဵမ်ၾၢႆႇၵၢၼ်လုမ်း ပွင်ႇဝႃႈ ၽဵဝ်ႈပႅတ်ႈၵၢၼ်ဢုပ်ႉပိူင်ႇၽွင်းငမ်းၶႄႇၵူဝ်းၵၢင်ႉ ဢၼ်မီးၼႂ်းဝဵင်းၵူတ်ႉၶၢႆ။ ၼႂ်းဝဵင်းၵူတ်ႉၶၢႆၼႆႉ တင်ႈတႄႇ 1027 ပၢင်ယၢၼ်ႇသိုၵ်း 1027 မႃးၼႆႉ ပေႃးဝႃႈႁဝ်းတူၺ်းသဵၼ်ႈတၢင်းလူင် မၼ်းတလေး လႃႈသဵဝ်ႈ တေႃႇပေႃးထိုင်မူႇၸေႊၼႆႉ ႁဝ်းၵေႃႈႁၼ်တႅၵ်ႇလႅင်းဝႃႈ ဝဵင်းၵူတ်ႉၶၢႆၼႆႉ မၼ်းၵေႃႈ သဵၼ်ႈတၢင်းလူင်ၼႆႉ မၼ်းထႅၵ်ႇႁဵတ်းႁႂ်ႈမိူင်းၼႆႉ ပဵၼ်သွင်ၾၢႆႇဝႆႉ။ ၵွပ်ႈၼၼ်လႄႈ ဢၼ်ႁဝ်းလူဝ်ႇႁၼ်ၼႂ်းတႃၵေႃႈ ၶၢဝ်ႈၶၢဝ်ႈၵႂႃႇၼေႃႈ ၽိဝ်မၼ်းၵႂႃႇၼေႃႈ ဢၼ်ႁဝ်းလူဝ်ႇႁၼ်ၼႂ်းတႃၼႆႉ ငဝ်းလၢႆးၼႂ်းပိုၼ်ႉတီႈတႄႉ ဢၼ်ၸွမ်ၸႅမ်ႇၵၼ် ဢၼ်ပဵၼ်ႁီႉၸွမ်ၸႅမ်ႇၵၼ်ၵေႃႈ တေမီးယူႇၵႂႃႇပိုၼ်ႉတီႈၼႆႉ။ ဢူဝ်ႇၶေႇ ဢူဝ်ႇၶေႇ။ ၵူၺ်းၵႃႈ ပေႃးဝႃႈႁဝ်းဢဝ်တႃႁၼ်ၼႆၵေႃႈ ၾၢႆႇတၢင်းဢွၵ်ႇၼႆႉ သိုၵ်းၶႄႇၵူဝ်းၵၢင်ႉ ၵုမ်းၼမ်၊ ၾၢႆႇတၢင်းတူၵ်းတၢင်းၼႆႉ ပလွင်ၵုမ်းၼမ်။ ၼႆသေတႃႉၵေႃႈ သိုၵ်းပလွင် TNLA ၼႆႉ မၼ်းၵေႃႈ တမ်းပိူင်ဢုပ်ႉပိူင်ႇဝႃႈ ပဵၼ်ၵူၼ်းပေႉသိုၵ်းႁေၵေႃႈ ၵုမ်းၵမ်ဝဵင်းၵူတ်ႉၶၢႆ ဢွၵ်ႇၸိုဝ်ႈဝႃႈ ၶဝ်ၵုမ်းၵမ်ဝဵင်းၵူတ်ႉၶၢႆ ၶဝ်တမ်းပၢင် ၶဝ်တမ်းလႆႈၵၢၼ်ဢုပ်ႉပိူင်ႇၽွင်းငမ်း ၼိူဝ်ဝဵင်းၵူတ်ႉၶၢႆ။ ဢူဝ်ႇၶေႇ။ ဢၼ်ၼႆႉ ဢၼ်မႃးၵမ်ႉႁႅၼ်းပၼ်ႁႅင်းၶဝ်ၼႆႉ ဢီႈသင်လႃႇၼႆ မိူဝ်ႈလိူၵ်ႈတင်ႈပီ 2020 ၵေႃႈ ပႃႇတီႇပလွင်ႁၢမ်ႈပေႉ မိူင်းၵူတ်ႉၶၢႆၼႆႉ။ ပေႃးမိူၼ်ၸိူင်ႉၼၼ်ၼႆ ႁႅင်းပလွင်ၵေႃႈ သမ်ႉပေႉပၢင်တိုၵ်းဝႆႉၼႆလႄႈ ၶဝ်ၵေႃႈဢဵၼ်ႁႅင်း ၶဝ်ၵေႃႈႁႅင်းၸႂ်ၵေႃႈမီး ႁႅင်းဢၼ်သိုၵ်း တူင်ႇပၼ်ႇဝဵင်းၵေႃႈ ပဵင်းပေႃး ၵူၼ်းမိူင်းၵေႃႈ ၵုမ်ႇထူၼ်ႈၼႆ ၶဝ်ၵေႃႈဝႃႈ ဝဵင်းၵူတ်ႉၶၢႆၼႆႉ တၵ်းတေလႆႈပဵၼ်ပလွင်ဢုပ်ႉပိူင်ႇ ဢၼ်လဵဝ်ၵူၺ်းၼႆ ဢဝ်တိုဝ်ႉတၢင်းဢၼ်ၶႄႇၵူဝ်းၵၢင်ႉ မႃးတိတ်းတင်ႈ CCTV ႁႂ်ႈၽဵဝ်ႈလၢင်ႉၶႄႇၵူဝ်းၵၢင်ႉပႅတ်ႈၼႂ်းတူဝ်ဝဵင်းၵူတ်ႉၶၢႆ ပဵၼ်ဝၼ်းထီႉ 13။ မိူဝ်ႈၽွင်းၼင်ႇၼၼ်ၼၼ်ႉ ၶႄႇၵူဝ်းၵၢင်ႉၵေႃႈ သမ်ႉပဵၼ်ၶႄႇၵူၺ်းၼင်ႇၵဝ်ႇၼၼ်ႉၼေႃႈ။ ဢေႃႈၶႃႈ ၵူဝ်းၵၢင်ႉၵေႃႈ သိုၵ်းၵူဝ်းၵၢင်ႉၵေႃႈ ပဵၼ်ၶႄႇၵူၺ်းၼင်ႇၵဝ်ႇ။ ၶဝ်ၵေႃႈ လူဝ်ႇသုၵ်ႉသၵ်ႉၸွမ်းပွႆးပီမႂ်ႇၶႄႇဝႃႈသင်ဝႃႈ ၸိူဝ်းၼႆႉၼႆၵေႃႈ ႁၢင်ႈႁႅၼ်းလွင်ႈသုၵ်ႉသၵ်ႉပွႆးၼႆႉ ၶဝ်ၵေႃႈ ဢမ်ႇတၼ်းတုမ်ႉတွပ်ႇသင်ၵႃႈႁိုဝ်။ ယွၼ်ႉပိူဝ်ႈဝႃႈ ၶဝ်ၵေႃႈ ၵုမ်ႇႁဵတ်းပွႆးၼၼ်ႉၼႃႇၼေႃႈ။ ၵုမ်ႇႁဵတ်းပွႆး။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ၶႄႇၵူဝ်းၵၢင်ႉၵေႃႈ ၼႂ်းၶၢဝ်းတၢင်း 4-5-6 ဝၼ်းၼႆႉ ႁၢင်ႈႁႅၼ်းၶိုၼ်းၼႃႇ။ ပေႃးႁၢင်ႈႁႅၼ်းၶိုၼ်းယဝ်ႉၼႆ ၾၢႆႇၼိုင်ႈၵေႃႈ ထႅမ်ႁႅင်းသိုၵ်းမုင်ႈၸူး ဢိူမ်ႈၶိုၼ်း ၵူတ်ႉၶၢႆၶိုၼ်း။ ယွၼ်ႉပိူဝ်ႈဝႃႈ ပလွင်ၼႆႉ တီႉဢဝ်ၶဝ်ႁေၵေႃႈ ဢဝ်ၵႂႃႇထွၵ်ႇၼွၵ်ႈ ၸႄႈဝဵင်းၵူတ်ႉၶၢႆပႅတ်ႈယဝ်ႉ မႃးထွၵ်ႇတၢင်းသႅင်ႇဝီပႅတ်ႈယဝ်ႉၶႃႈလူး။ ပေႃးၼၼ်ၼႆ ဝၼ်းထိုင်မႃးဝၼ်းထီႉ 15 16 17 မႃးၼႆၵေႃႈ သိုၵ်းပလွင်ဢၼ်ယူႇၼႂ်းဝဵင်းသႅၼ်ဝီၼႆႉ သိုၵ်းၵူဝ်းၵၢင်ႉၵႂၢတ်ႇလၢင်ႉၼႃႇၶႃႈၼႆႉ။ ၺွပ်းသႂ်ႇၵႃး ႁေၵေႃႈ မႃးထွၵ်ႇတၢင်းဢီႇၼၢႆး တၢင်းလႃႈသဵဝ်ႈ တၢင်းၼမ်ႉတူႈၼႆႉ။ မႃးထွၵ်ႇပႅတ်ႈၼႆၵေႃႈ ႁဵတ်းႁႂ်ႈသွင်ၾၢႆႇၼႆႉ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်မႃး။ ပေႃးဝႃႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်မႃးၼႆႉ ဢၼ်ၼႆႉသမ်ႉပဵၼ်ၸိူင်ႉႁိုဝ်လႃႇၼႆ ၶႄႇသမ်ႉႁၢမ်ႈဝႆႉဝႃႈ တၵ်းတေဢမ်ႇလႆႈယိုဝ်းၵၼ်။ ပေႃးတၵ်းတေဢမ်ႇလႆႈယိုဝ်းၼႆၵေႃႈ ႁႃတၢင်ႇလၢႆးႁေၵေႃႈ မၢင်ၵၼ်ၼင်ႇႁိုဝ်တေပေႉၵၼ်ၼၼ်ႉၼႃႇ။ ဢဝ်လဵၵ်းတွၵ်ႇသႂ်ႇၶွၼ်ႉႁေၵေႃႈ ႁဵတ်းပဵၼ်လဵၵ်းလႅမ်လူင် မီးပဵၼ်ယုမ်ႇပဵၼ်ယုမ်ႇ သႂ်ႇတီႈၶွၼ်ႉ ၸိူင်ႉလမ်းမၢၵ်ႇၵႅၼ်ၼႃႇ။ လမ်းမႆႉၵႅၼ်ႁေၵေႃႈ ဢဝ်ပဵၼ်လဵၵ်းၼႃႇၼေႃႈ။ ပေႃးပဵၼ်မႆႉၵႅၼ်ၼႆ ဝူၼ်ႉတူၺ်းၶႃႈလူး။ ယုမ်ႇ ၶႅမ်ႉၼၢမ်ၼႃႇၵေႃႈ ဢၼ်ၼႆႉ ၶွၼ်ႉလူင်ၶဝ်ၼႆႉၵေႃႈ သႂ်ႇလဵၵ်းၸိူင်ႉၼၢမ်မႆႉၵႅၼ်ႁေၵေႃႈ ပေႃႉၵၼ်ၼၼ်ႉၼႃႇ။ ပေႃးပေႃႉၵၼ်ၼႃႇ ၽႂ်ၼမ်မၼ်းပေႉၼေႃႈ မဵဝ်းႁႅမ်ၵၼ်ၼၼ်ႉၼႃႇ။ ပေႃးၵေႃႉတေႃႇၵေႃႉၼႆတႄႉၵေႃႈ ၽႂ်မီးႁႅင်းၵႅၼ်ႇၶႅင်ၵေႃႈ မၼ်းၵေႃႈပေႉပုၼ်ႈၼႃႇ။ ဢၼ်ၼႆႉ ၽႂ်ႁႅင်းသိုၵ်းၼႆႉ ၽႂ်ၼမ်ၵေႃႈ ၾၢႆႇၼိုင်ႈၵေႃႈဝႅတ်ႉ ၾၢႆႇၼိုင်ႈၵေႃႈဢဝ်ၵွင်ႈႁႃ ၾၢႆႇၼိုင်ႈၵေႃႈဢဝ်ၶွၼ်ႉပေႃႉၵၼ်ၼၼ်ႉၼႃႇ။ ႁဵတ်းၼႆႁႄႉ သွင်ၾၢႆႇၼႆႉ ဢမ်ႇလီၵၼ်မႃး တေႃႇထိုင်တေႃႈလဵဝ်ၼႆႉ။ ထိုင်မႃးဝၼ်းထီႉ ဢၼ်ပဵၼ်ၼႂ်းဝၼ်းထီႉ 13 ပေႃးဝၼ်းထီႉ 17 ၼႆၵေႃႈ ပၼ်ႁႃၼႆႉ သိုၵ်းၵူဝ်းၵၢင်ႉ တေတွပ်ႇၶိုၼ်းၼေႃႈ။ ၵမ်းၼႆႉ သဵၼ်ႈတၢင်းဢၼ်သိုၵ်းလွႆလူဝ်ႇလႆႈၵႂႃႇၸူးဝႃႉ ၶၢမ်ႈတၢင်းဢွၵ်ႇၶူင်းႁေၵေႃႈ ပိူဝ်ႈတႃႇတေႁႃလႆႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်းတၢင်းပွတ်းဢွၵ်ႇၶူင်းၼႆႉၼႆ သဵၼ်ႈတၢင်းၼႆႉၵေႃႈ ၶႄႇၵူဝ်းၵၢင်ႉ တိုတ်းၶၢတ်ႇပႅတ်ႈ။ ပိူင်လူင်ၼႆႉ သိုၵ်းလွႆဢၼ်တူင်ႉၼိုင်ယူႇတၢင်းမိူင်းယေႃ မိူင်းၵႅတ်ႈ တၢင်းထႅဝ်တၢင်းၼႆႉၼႆၵေႃႈ ဢမ်ႇပၼ်တမ်းၵၢၼ်ဢုပ်ႉပိူင်ႇၽွင်းငမ်းဢႃႈ။ ပေႃးသိုၵ်းတေၵႂႃႇမႃးၼႆၵေႃႈ လူဝ်ႇလႆႈပွင်ႇၶႂၢင်ႉၵွၼ်ႇ။ ပေႃးဢမ်ႇပွင်ႇၶႂၢင်ႉဢဝ်ၼႆၵေႃႈ ဢမ်ႇပၼ်လတ်းဢႃႈ။ ၵေႃႈႁႄႉႁၢမ်ႈဢႃႈ။ ဢၼ်တမ်းၵၢၼ်ဢုပ်ႉပိူင်ႇၽွင်းငမ်းၵေႃႈ ပူတ်းပႅတ်ႈဢႃႈ။ ပွင်ႇဝႃႈ ဢမ်ႇပၼ်သိုၵ်းလွႆယူႇတၢင်းသဵၼ်ႈတၢင်းၼႆႉ ပွင်ႇဝႃႈ ႁူးထူၺ်ႈၸႂ် တႃႇတေၵႂႃႇၸူးဝႃႉႁေ တႃႇတေလႆႈမၢၵ်ႇမိုဝ်းၸိုၼ်းယၢမ်းၼႆၵေႃႈ ၶမ်ပႅတ်ႈၼၼ်ႉၼႃႇၼေႃႈ။ ၶၢတ်ႇပႅတ်ႈၼၼ်ႉၼႃႇ။ ဢူဝ်ႇၶေႇ။ ပေႃးမိူၼ်ၸိူင်ႉၼႆမႃးၼႆႉ ပၼ်ႁႃၼႆႉၵေႃႈ ႁဵတ်းႁႂ်ႈၶႅၼ်းယႂ်ႇမႃး။ တေႃႈလဵဝ်ၼႆႉ ပေႃးဢဝ်ဝႃႈၼႆ ၵူဝ်းၵၢင်ႉၾၢႆႇၼိုင်ႈၵေႃႈ မၼ်းၵေႃႈတေဝူၼ်ႉၼႃႇၼေႃႈ။ မိူဝ်ႈၽွင်းၼၼ်ႉၼႆ မိူဝ်ႈၽွင်းတႄႇပၢင်တိုၵ်းမႃးၼႆၵေႃႈ ၽႂ်ၵေႃႈႁူႉလႃႇၼေႃႈ။ သိုၵ်းလွႆၼႆႉ ပေႃးၶႂ်ႈလႆႈၵွင်ႈၼႆ မၼ်းၵႂႃႇယိုဝ်းၸွႆႈၵူဝ်းၵၢင်ႉ ၵႂႃႇသွင်ၵေႃႉၼႆႉ တႃႇၵေႃႉၼိုင်ႈဢဝ်ၵွင်ႈမႃး တိုၵ်းတၢင်းတူၵ်းၶူင်း တႃႇၵေႃႉၼိုင်ႈသမ်ႉ ၵိုတ်းတၢင်းဢွၵ်ႇၶူင်းႁေၵေႃႈ တိုၵ်းၸွႆႈၼၼ်ႉၼႃႇ။ ဢၼ်ၼႆႉၼႆႉ ၶၢဝ်ႇၼႆႉ ၽႂ်ၵေႃႈႁူႉၸွမ်းၶႃႈလူးၼေႃႈ။ ပိူဝ်ႈတႃႇလႆႈၵွင်ႈၼႆႉ လႆႈပၼ်ၵူၼ်းၼိုင်ႈၵေႃႉၼႃႇ ၵွင်ႈၵူၼ်းၼိုင်ႈၵေႃႉ ၵွင်ႈၼိုင်ႈလဝ်းဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးၵႂႃႇသွင်ၵေႃႉၼႆၵေႃႈ ၵေႃႉၼိုင်ႈၼႆႉ တေလႆႈၵႂႃႇယူႇၼႂ်းၵူဝ်းၵၢင်ႉႁေၵေႃႈ တိုၵ်းၸွႆႈတၢင်းပုၼ်ႉ ထႅင်ႈၵေႃႉၼိုင်ႈ ႁၢမ်ႈဢဝ်ၵွင်ႈမႃး ပိူဝ်ႈတႃႇတေလႆႈၵွင်ႈၼႆ ပဵၼ်ၸိူင်ႉၼႆ။ ၵမ်းၼႆႉ သဵၼ်ႈတၢင်းၼႆႉ သွင်ၸုမ်းၼႆႉ မၼ်းၵေႃႈၶဵင်ႈၶႅင်ၵၼ်မႃးႁႅင်းၼႃႇၼေႃႈ။ ပေႃးၶဵင်ႈၶႅင်ၵၼ်မႃးႁႅင်းၼႆၵေႃႈ ႁႃလၢႆးၵႄႈၼၼ်ႉၼႃႇ။ ပေႃးႁႃလၢႆးၵႄႈၼႆၵေႃႈ ၸုမ်း CPO CSO ၸုမ်းတဢၢင်းပလွင်ၵေႃႈ ဢွၵ်ႇမႃးဝႃႈ ဢၼ်ၼႆႉၼႆႉ မၼ်းမုင်ႈၸူးတႃႇတေမီးပၼ်ႁႃ ၶိူဝ်းတေႃႇၶိူဝ်း ၶႄႇၵူဝ်းၵၢင်ႉတင်းပလွင်ဢႃႈ ဢမ်ႇၵႃး ပႃးၸဵမ်ၵူၼ်းၼႂ်းပိုၼ်ႉတီႈ ႁဵတ်းႁႂ်ႈယၢပ်ႇယၢၵ်ႈၵိၼ်းၸႂ်ၼႆ ဢွၼ်ၼၼ်ႉမႃးဢွၵ်ႇလိၵ်ႈဢႃႈ။ ပေႃးဝႃႈမႃးဢွၵ်ႇလိၵ်ႈၼႆၵေႃႈ ၾၢႆႇၼိုင်ႈတၢင်းၼိုင်ႈၵေႃႈ သိုၵ်းလွႆၵေႃႈ ဝႃႈႁဝ်းဢမ်ႇၶႂ်ႈမီးပၼ်ႁႃၵၼ် ႁဝ်းၶႂ်ႈလီၵၼ်ၼႆၵေႃႈ ၶိုင်တႅမ်ႈလိၵ်ႈၸူး ၽူႈၼမ်းၵူဝ်းၵၢင်ႉႁေၵေႃႈ ၶႂ်ႈယွၼ်းၵႂႃႇဢုပ်ႇတီႈ ဝဵင်းၵၢတ်ႇၵဝ်ႇ လၢဝ်ႉၵၢႆးၼၼ်ႉၼႃႇၼေႃႈ ဝဵင်းၵၢတ်ႇၵဝ်ႇ ၶႂ်ႈၵႂႃႇယွၼ်းဢုပ်ႇၵၼ်ၼၼ်ႉၼႆၵေႃႈ ၾၢႆႇသိုၵ်းၵူဝ်းၵၢင်ႉၵေႃႈ ဢမ်ႇၽွမ်ႉ သူလူလၢႆဝႆႉဢဝ်တႄႉၵေႃႈ ပေႃးဢမ်ႇပၼ်ၶိုၼ်းတီႈလီၼၼ်ႉ ပိုၼ်ႉတီႈဢၼ်ႁဝ်းယၢမ်ႈၵွၼ်းပိူင်မႃးၸွမ်းၵၼ်ၼၼ်ႉ ၶိုၼ်းမိူၼ်ၵဝ်ႇၼႆတႄႉၵေႃႈ မူၵ်ႇမႃးၼၼ်ႉၼႃႇ။ ထိုင်ၵႂႃႇယိုၼ်ႈမိုဝ်းထိုင်ၶႄႇ ယိုၼ်ႈမိုဝ်းထိုင်ဝႃႉၵေႃႈ ၽႂ်ပႆႇၵႄႈလိတ်ႈတေႃႈလဵဝ်ၼႆႉ။ ၽႂ်ၵေႃႈပႆႇၵႄႈလိတ်ႈထၢင်ႇၽႂ်ၼၼ်ႉၼႃႇ။ ဢၼ်ၼႆႉပဵၼ်ၽိဝ်ၽိဝ်မၼ်းၼႃႇၶႃႈ။ ဢေႃႈ ၶႃႈ။ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ သမ်ႉထႅင်ႈဢၼ်ၼိုင်ႈၼႆႉ ၵဵဝ်ႇၵပ်းလူၺ်ႈလွင်ႈ ၶဝ်သွင်ၸုမ်းၼႆႉ MNDAA ဢၼ်ၼၼ်ႉၵေႃႈ TNLA ၼႆႉ ဢိင်ၼိူဝ်ၵၢၼ် တေဝႃႈႁိုဝ်ၼႆႉ သုမ်ႇငမ်း မိူင်းၶႄႇၼႆႉ ဢၼ်ၼိူဝ်ၶဝ်သွင်ၸုမ်းၼႆႉ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်ၶႃႈ ပေႃးသိုပ်ႇသေၼႆႉၶႃႈ။ ပေႃးဝႃႈႁဝ်းၶႃႈတူၺ်းၼႆ TNLA ၼႆ ယိူင်းဢၢၼ်း ယိူင်းဢၢၼ်း TNLA ၼေႃႈ ယိူင်းဢၢၼ်းသုင်သုတ်း TNLA ၼႆႉ လူဝ်ႇလႆႈပိုၼ်ႉတီႈ ဢဝ်ပိုၼ်ႉတီႈၼႆႉႁႂ်ႈၵေႃႈ ပူၵ်းပွင် ႁႂ်ႈမီးၸႄႈမိူင်းတဢၢင်းပလွင် ႁင်းၶေႃ။ ၵမ်းၼႆႉ ပေႃးဝႃႈတူၺ်းလၢႆးၵႂႃႇႁမ်ႉ သိုၵ်းတဢၢင်းပလွင်ၼႆႉ မၼ်းတိတ်းတေႃႇမိူင်းဝၼ်းတူၵ်းၼမ် တိတ်းတေႃႇပၢင်မိူင်းဝၼ်းတူၵ်း NUG ၵေႃႈတိတ်းတေႃႇ တင်းဢီႈသင်ၵေႃႈ ၸုမ်းမၢၼ်ႈ ၸုမ်းလုၵ်ႉၽိုၼ်ႉ ဢၼ်ယူႇတၢင်းတႂ်ႈမိူင်းမၢၼ်ႈၵေႃႈ တိတ်းတေႃႇ မိူၼ်ၸိူင်ႉၼင်ႇ သိုၵ်းမွၼ်းၼႆႉ သိုၵ်းယၢင်း KNU ၼႆႉ ၸိူဝ်းၼႆႉၵေႃႈ မၼ်းၵေႃႈတိတ်းတေႃႇ မီးလွင်ႈၵွင်ႉသၢၼ်ၵၼ်။ မၼ်းပွင်ႇဝႃႈ ပေႃးဝႃႈႁဝ်းတူၺ်း သိုၵ်းလွႆၼႆႉ မၼ်းၸုၵ်းၼိူဝ်သဵၼ်ႈတၢင်းတီႇမူဝ်ႇၶရေႇသီႇ။ ပေႃးဝႃႈမၼ်းၸုၵ်းၼိူဝ်သဵၼ်ႈတၢင်းတီႇမူဝ်ႇၶရေႇသီႇၼႆၵေႃႈ ၵၢၼ်ဢၼ်မၼ်းႁဵတ်းၼႆၵေႃႈ မိူၼ်ၸိူင်ႉၼင်ႇဝႃႈ ၵူၼ်းမိူင်းၵူႈၶိူဝ်းၶိူဝ်း ဢၼ်ယူႇၼႂ်းပိုၼ်ႉတီႈၼႆႉ မၼ်းလူဝ်ႇလႆႈၶဝ်ႈပႃး ၼႂ်းၵၢၼ်ဢုပ်ႉပိူင်ႇၽွင်းငမ်းၵေႃႈ ယိုၼ်ႈမိုဝ်းႁပ်ႉတွၼ်ႈၵူႈၶိူဝ်းၶိူဝ်းၼႆ။ ၵူၺ်းၼႃႇ ၾၢႆႇၼိုင်ႈတၢင်းၼိုင်ႈသမ်ႉ ဢဝ်ၸၢဝ်းပလွင်ပဵၼ်ယႂ်ႇ လူဝ်ႇလႆႈႁဵၼ်းလိၵ်ႈပလွင်ၵူႈၶိူဝ်းၶိူဝ်းၼႆ။ လိၵ်ႈသူၵေႃႈႁဵၼ်းလႆႈႁင်းၵူၺ်း လွတ်ႈလွတ်ႈလႅဝ်းလႅဝ်း ၵူၺ်းၼႃႇ ယႃႇပေမႃးတိူဝ်ႉပေႃႇလသီႇ ဢၼ်ပၢႆးပိင်ႇၺႃႇပလွင်တမ်းဝၢင်းဝႆႉၼႆ ၶဝ်ၵေႃႈတမ်းပေႃႇလသီႇ ပၼ်လွတ်ႈလႅဝ်းယူႇၼၼ်ႉၼႃႇၼေႃႈ။ သမ်ႉထႅင်ႈဢီႈသင်လႃႇၼႆ တဢၢင်းပလွင်ၼႆႉ ပေႃးထႅင်ႈဢိတ်းၼိုင်ႈ ပေႃႇလသီႇၵေႃႈ ၶဝ်ၵေႃႈတေတိုတ်ႉမႃးတိၵ်းတိၵ်းဢႃႉ။ ပေႃႇလသီႇဢၼ်ၼၼ်ႉ ပေႃႇလသီႇၵႅတ်ႇၵင်ႈပႃႇမႆႉၼႆႉ ပေႃႇလသီႇၵႅတ်ႇၵင်ႈႁိၼ်ႁႄႈၶူဝ်းၶွင်ၼႆႉ တေႃႈလဵဝ်တႄႉ ၶဝ်လူဝ်ႇလႆႈမၢၵ်ႇမိုဝ်းၸိုၼ်းယၢမ်းၼႃႇၼေႃႈ။ ၵႃႈပဵၼ်ၶူဝ်းႁႄႈၶူဝ်းတိုၼ်းၵေႃႈ ဢဝ်ၶွမ်ႇပၼီႇၶႄႇၸိူဝ်းၼႆႉမႃးၽွင်ႈယူႇ။ ၵူၺ်းၵႃႈ မီးလိမိတ်ႉ မီးလိမိတ်ႉဝႃႈ တေဢဝ်မႃးၵႃႈႁိုဝ် တေဢဝ်ပၢႆးပိင်ႇၺႃႇၶႄႇမႃးၵႃႈႁိုဝ်။ တူဝ်ယၢင်ႇမၼ်း တႃႇတေမႃးၶုတ်းႁႄႈၶုတ်းတိုၼ်းၼႂ်းမေႃႇငိုၼ်းၼမ်ႉတူႈၼႆႉ ၶွမ်ႇပၼီႇၶႄႇတေမႃးၵႃႈႁိုဝ် ၶဝ်ၵေႃႈၶတ်းၸႂ်ႁႂ်ႈပေႃးမီးပၵ်းပိူင်ဢႃႉ။ မေႃႇငိုၼ်းၼမ်ႉတူႈၼႆႉ ၶႄႇတေဢဝ်ၸိူင်ႉႁိုဝ် တေႁၢင်ႈၼႆႉၸိူင်ႉႁိုဝ်ၼႆႉ မၼ်းဢမ်ႇပွႆႇပၼ်မူတ်းမူတ်း မၼ်းၵေႃႈမီးလိမိတ်ႉဝႆႉၼႃႇ။ မီးလွင်ႈမၵ်းတတ်းဝႆႉၵွၼ်ႇၼေႃႈ။ မီးလွင်ႈမၵ်းတတ်းဝႆႉဝႃႈ ၶႄႇတေလႆႈမႃးႁဵတ်းၵၢၼ်ပၢႆးမၢၵ်ႈမီးၵႃႈႁိုဝ်။ ၸိူင်ႉၼႆၼႆ ပွင်ႇဝႃႈ သိုၵ်းတဢၢင်းပလွင်ၼႆႉ ၶတ်းၸႂ်ယူႇၵႂႃႇၸွမ်းၶွပ်ႇၸွမ်းပိူင်ႁေၵေႃႈ ပိူဝ်ႈတႃႇတေၵႅတ်ႇၵင်ႈဢီႈသင်လႃႇၼႆ ၵႅတ်ႇၵင်ႈယႃႇႁႂ်ႈၵူၼ်းၼုမ်ႇၸၢဝ်းတဢၢင်းပလွင် ပဵၼ်ၵူၼ်းၶၢႆတူဝ် ၼၢင်းသၢဝ်ဢွၼ်ႇၸိူဝ်းၼႆႉၵေႃႈ ယႃႇပေႁႂ်ႈလႆႈၵႂႃႇၸူး KTV တီႈလိၼ်သူၼ်ႁႆႈၼႃးၵေႃႈ ယႃႇပေၵႂႃႇယိုတ်းလၢႆလၢႆ လူဝ်ႇလႆႈၵႅတ်ႇၵင်ႈၸိူင်ႉၼႆ။ ႁမ်ႉထႅင်ႈ လူဝ်ႇလႆႈပူၵ်းပွင်ၵူၼ်းၼုမ်ႇ သိုၵ်းတဢၢင်းပလွင်ၼႆႉ ပဵၼ်ၸိူင်ႉၼႆ။ ၵမ်းၼႆႉ ပေႃးႁဝ်းမႃးတူၺ်းသိုၵ်းၵူဝ်းၵၢင်ႉ သိုၵ်းၵူဝ်းၵၢင်ႉၼႆႉ သမ်ႉပႆၸွမ်းသဵၼ်ႈတၢင်းၶွမ်ႇမိဝ်ႇၼိတ်ႉ။ ပႆၸွမ်းသဵၼ်ႈတၢင်းၶွမ်ႇမိဝ်ႇၼိတ်ႉၼႆႉၵေႃႈ ဢၼ်ၶဝ်ႁဵတ်းယူႇၼႆႉ ပဵၼ်ဢီႈသင်လႃႇၼႆ ဢၼ်ၶဝ်ႁဵတ်းယူႇၼႆႉ ပေႃးတေဝႃႈသိုဝ်ႈသိုဝ်ႈၼႆႉၵေႃႈ ၸႂ်ႉလၢႆးၶွမ်ႇမိဝ်ႇၼိတ်ႉ လၢႆးၶႄႇမူတ်းမူတ်းဢႃႉ။ လၢႆးၶႄႇၼႆႉ ဢီႈသင်လႃႇၼႆ ထီႉၼိုင်ႈၼႆႉၵေႃႈ ပေႃးဝႃႈႁဝ်းၶႃႈတူၺ်းၼႆ ၼိုင်ႈ ပေႃးၶဝ်မႃးဢဝ်ၼႆႉၵေႃႈ ဝၢင်းၽႅၼ်ယိုတ်းသူၼ်လိၼ်ႁႆႈၼႃး ဢၼ်ႁဝ်းဝႃႈမိူဝ်ႈၵႆႈၼၼ်ႉ တႃႇတေၽုၵ်ႇဢွႆႈ ၽုၵ်ႇၶဝ်ႈၵၢပ်ႇဝႃႈသင်ဝႃႈၸိူင်ႉၼႆ ပေႃးဢမ်ႇၶၢႆယိုတ်းလၢႆ။ ဢၼ်ၼႆႉပွင်ႇဝႃႈဢီႈသင်လႃႇၼႆ cutting land access တတ်းၼႆႉ ၸႂ်ႉလၢႆးၶႄႇ တႅပ်းႁႃႈတႅပ်းတေႃႇၵူၼ်းမိူင်းဢႃႉ။ တႅပ်းထီႉၼိုင်ႈၼႃႇ။ တႅပ်းထီႉသွင်သမ်ႉ ဢဝ်ဢီႈသင်ထႅင်ႈၶႃႈလႃႇၼႆ ဢဝ်ၶူဝ်းႁႄႈၶူဝ်းတိုၼ်းၼႃႇ ဢဝ်ဝႆႉသင်ၼႆ cutting natural resources ဢမ်ႇပၼ်ၵူၼ်းဝၢၼ်ႈၵူၼ်းမိူင်း ၸၢမ်ႇပူၺ်ႈသင် ဢဝ်မူတ်းမူတ်း။ ဢၼ်ၼႆႉ လၢႆးၶႄႇၵူဝ်းၵၢင်ႉၵႂႃႇ လၢႆးထီႉသွင်ဢႃႉၼႃႇ။ ထႅင်ႈလၢႆးထီႉသၢမ် မၼ်းပဵၼ်လၢႆးဢီႈသင်လႃႇၼႆ ဢူမ်ဢိုၼ်ပၢႆးမၢၵ်ႈမီးဢႃႉ။ ပၢႆးမၢၵ်ႈမီးဢွၼ်ႇ ပၢႆးမၢၵ်ႈမီးဢိတ်း ဢၼ်ႁဵတ်းၼႂ်းပိုၼ်ႉတီႈၼင်ႇႁိုဝ် ပေႃးတေဢမ်ႇတူင်ႉတိုၼ်ႇလႆႈၼႆ cutting economic independence လွင်ႈလွတ်ႈလႅဝ်းၵၢၼ်ၵႃႉၶၢႆၼႆႉ တၵ်းတေလႆႈပဵၼ်ၶွမ်ႇပၼီႇၶႄႇ ဢၼ်ၶဝ်ဢဝ်မႃးၼႆႉၵူၺ်း။ ပေႃးပဵၼ်တၢင်ႇၸၢဝ်းၶိူဝ်းၼႆၵေႃႈ မိူၼ်ၸိူင်ႉၼင်ႇဝႃႈ ပေႃးဝႃႈမီးႁူင်းတိုၼ်းႁူင်းႁၢင်ႈၼႆၵေႃႈ ၽဵဝ်ႈယိုတ်းသိမ်း ဢဝ်ႁဵတ်းပႅတ်ႈ ၶွင်ၶဝ်မူတ်း ၶွင်ၶဝ်မူတ်း။ ၼႆႉ တူဝ်ယၢင်ႇမၼ်း ႁူဝ်တႄႇတီႈသႅၼ်ဝီၼႆၵေႃႈ ဢဝ်ႁဵတ်း ၶဝ်ၶၢတ်ႈဢဝ်ပႅတ်ႈ သိုဝ်ႉဢဝ်ပႅတ်ႈ ႁႄႉၵေႃႈ ႁဵတ်းႁူင်းတေႃႇလွင်း KTV ႁဵတ်းႁူင်းဢၼ်ၼၼ်ႉဢၼ်ၼႆႉၼႆပႅတ်ႈ ၼၼ်ႉၶႃႈၼႃႇၼေႃႈ။ ထႅင်ႈထီႉဢၼ်ၼိုင်ႈၼႃႇၶႃႈ ဢူမ်ဢိုၼ်ပႃးၽႃႇသႃႇၵႂၢမ်းလၢတ်ႈ ဢူမ်ဢိုၼ်ပႃးၽႃႇသႃႇၵႂၢမ်းလၢတ်ႈၼႆႉ ထီႉၼိုင်ႈ ၶဝ်ဢူမ်ဢိုၼ်ၼႆႉ ၶဝ်ဢမ်ႇလၢတ်ႈ။ ၵူၺ်းၼႃႇ ပေႃးဢမ်ႇမေႃလိၵ်ႈၶႄႇၵႂၢမ်းၶႄႇၼႆႉ ႁဵတ်းၵၢၼ်ၸွမ်းၶဝ်ဢမ်ႇလႆႈ။ ပွင်ႇဝႃႈ ၵူၼ်းၼႂ်းပိုၼ်ႉတီႈၼႆႉ တၵ်းတေလႆႈၵႂႃႇႁဵၼ်းလိၵ်ႈၶႄႇၵႂၢမ်းၶႄႇ။ ပွင်ႇဝႃႈႁင်ၼႃႇ ပေႃးၵႂႃႇႁဵၼ်းလိၵ်ႈၶႄႇၵႂၢမ်းၶႄႇၼႆႉၵေႃႈ ၽႃႇသႃႇလိၵ်ႈလၢႆးၸဝ်ႈၵဝ်ႇၼႆႉ ဝႆႉပႅတ်ႈဢႃႉ။ သိုၵ်းလွႆဢမ်ႇႁဵတ်းၸိူင်ႉၼႆၼႃႇ။ သိုၵ်းလွႆၼႆႉ ၸၢဝ်းလွႆႁဝ်းလူဝ်ႇလႆႈမေႃလိၵ်ႈလွႆ common Palong language, common Ta'ang language တၵ်းတေလႆႈမီးၼႆႉ တမ်းၽႅၼ်တႃႇတေမီး ၶေႃႈၵႂၢမ်းၽုင်ႇ လိၵ်ႈလၢႆးၽုင်ႇ တွၼ်ႈတႃႇၸၢဝ်းၶိူဝ်းပလွင် ၼင်ႇႁိုဝ်ပေႃးတေဢမ်ႇႁၢႆဢႃႉ။ ဢၼ်ၼႆႉၼႆႉ မၼ်းသၢၼ်ၶတ်းၵၼ်တင်းၵူဝ်းၵၢင်ႉႁႅင်းၼႃႇ။ ဢေႃႈ ၶႃႈ ၶႃႈ။ သၢၼ်ၶတ်းၵၼ်ႁႅင်းၼႃႇ။ ၵူဝ်းၵၢင်ႉၼႆႉသမ်ႉ ၾၢႆႇၼိုင်ႈတၢင်းၼိုင်ႈၵေႃႈ ပဵၼ်ၶႄႇယူႇယဝ်ႉ။ ပဵၼ်ၶႄႇယူႇယဝ်ႉၼၼ်ႉၼႃႇၼေႃႈ။ ၶႃႈ။ ထႅင်ႈၶေႃႈၼိုင်ႈသမ်ႉ ဢၼ်လမ်ႇလွင်ႈၼႆႉ ထႅင်ႈမႃးထႅင်ႈလူးၵွၼ်ႇ ၵဵဝ်ႇၵပ်းလွင်ႈဢူမ်ဢိုၼ်တၢင်းပၢႆး IT တေလႆႈဝႃႈၸိူင်ႉႁိုဝ်လႃႇၼႆ cutting information technology sovereignty ၶဝ်ၶတ်းၸႂ်ဢူမ်ဢိုၼ်ပႃးဢၼ်ၼႆႉ။ ပွင်ႇဝႃႈ ပေႃးဝႃႈပၢႆးမၢၵ်ႈမီးၶႄႇႁိူဝ်ႈႁိူင်းမႃးယဝ်ႉဢေႃႈၼႆ ၵၢၼ်ၸႂ်ႉၸၢႆႇငိုၼ်းတွင်းၼႆႉ တေၵႂႃႇတၢင်း WeChat မူတ်းဢႃႉ။ ပေႃးၸႂ်ႉ WeChat Pay ၼႆၵေႃႈ ဢူၼ်းတၢင်းဢွင်ႇၼႆႉဢဝ်။ ပေႃးၼၼ် ငိုၼ်းၶႄႇ ငိုၼ်းၵေႃႈငိုၼ်းၶႄႇ ၵႂၢမ်းၵေႃႈၵႂၢမ်းၶႄႇ လိၵ်ႈၵေႃႈလိၵ်ႈၶႄႇ။ ဢၼ်ၼႆႉၼႆႉ မၼ်းမႅၼ်ႈပိူင် တႃႇသိုၵ်းတဢၢင်းပလွင် တေႁုၼ်ႈမုၼ်းမႂ်ႇသုင်ၼႆႉ ဢၼ်ၼႆႉၼႆႉ မၼ်းမႅၼ်ႈပိူင်ပလွင်။ ဢေႃႈၶႃႈ။ ပေႃးမႅၼ်ႈပိူင်ပလွင်ၼႆၵေႃႈ သွင်ၸုမ်းၼႆႉ မၼ်းၵေႃႈ ၶဝ်ႈၵၼ်လၢႆဢဝ်ၼၼ်ႉၼႃႇၼေႃႈ။ ယဝ်ႉၵေႃႈ သမ်ႉထႅင်ႈဢၼ် ၾိင်ႈငႄႈၾိင်ႈထုင်းႁဝ်းၶႃႈၵေႃႈ မိူၼ်ၵၼ် မိူၼ်ၸိူင်ႉဢၼ်မႃးႁဵတ်း DCNP ၼႆႉၶႃႈ ပေႃးၵုမ်းထႅင်ႈၵေႃႈ ၼႂ်းဝၢင်းၵျွင်း ၵႂႃႇယႃႉၼိူဝ်ဝူဝ်း ၼိူဝ်တူဝ်သတ်းဢႃႈ ၸိူဝ်းၼႆႉ ၸဵမ်ၸိူဝ်းၼႆႉၼႆႉ ၵဵဝ်ႇၵပ်းလွင်ႈၾိင်ႈငႄႈၾိင်ႈထုင်းဝႃႈ လိၵ်ႈလၢႆးပၢႆးပေႇ ၸိူဝ်းၼႆႉ ဢၼ်ၶဝ်မႃးႁဵတ်း တီႈမိူင်းသျၢၼ်းပီႇ ဝၼ်းမိူဝ်ႈၼႆႉၶႃႈ။ ပွင်ႇဝႃႈႁင်ႁႃႉၼႆ ၶႄႇၵူဝ်းၵၢင်ႉၼႆႉ ႁဝ်းလူဝ်ႇတူၺ်းသွင်တွၼ်ႈၵၼ်ၼေႃႈ။ တေႃႈလဵဝ်ၵေႃႈ ဢမ်ႇတူၵ်းလိုၼ်းၼင်ႇၵဝ်ႇ။ ဢေႃႈၶႃႈ။ ဢၼ်ၶႃႈၶႂ်ႈဝႃႈၼႆႉ ၶႄႇၵူဝ်းၵၢင်ႉၼႆႉ ဢိင်ၼိူဝ်ၸဝ်ႈၾႃႉမိူင်းသႅၼ်ဝီ ႁဝ်းၶႃႈမၵ်းမၼ်ႈပဵၼ်ၼႃႈလိၼ်ၸဝ်ႈၾႃႉၵူဝ်းၵၢင်ႉႁေၵေႃႈ ၶဝ်ၵေႃႈပဵၼ်ၸၢဝ်းၶိူဝ်းၼႂ်းမိူင်းတႆးမႃးဢၼ်ၼိုင်ႈ။ တီႈတႄႉ ၶႄႇၵူဝ်းၵၢင်ႉမီးၶႃႈ တၢင်းၵမ်ႇၽႃႇၼႆႉ။ မီးၶႄႇၵူဝ်းၵၢင်ႉ။ တႆးႁဝ်းၼႆႉ မီးၶႄႇမႃႇလီႇပႃႇၵူၺ်း။ ၶႄႇမႃႇလီႇပႃႇၼႆႉၵေႃႈ ၶႄႇၶိူဝ်းႁၢၼ်ၵူၺ်းၼႃႇ။ ၶႄႇႁူဝ်လွႆၼႃႇ။ ၵူဝ်းၵၢင်ႉမႃးၼႆႉမီး။ ၵူဝ်းၼႆႉ ဢဝ်တီႈၵႂၢမ်းထႆး တႆးၵဝ်ႈၵႂႃႇၼႃႇ။ ၵဝ်ႈၼႆႉ ၵႂႃႇပိၼ်ႇပဵၼ်ၵူဝ်းပႅတ်ႈၼႃႇ။ ၵၢင်ႉၼႆႉ ပဵၼ်ပူႇၵႄႇၶႃႈလူး။ ၵဝ်ႈၵၢင်ႉ။ ၼႃႈလိၼ်ပႅတ်ႇၵၢင်ႉၵေႃႈမီး ၸဵတ်းၵၢင်ႉၵေႃႈမီး ၵဝ်ႈၵၢင်ႉၵေႃႈမီးဢႃႈ။ ဢေႃႈၶႃႈ။ ပႅတ်ႇၵၢင်ႉ ၸဵတ်းၵၢင်ႉၼႆႉ ပႅတ်ႇၵၢင်ႉၼႆႉၵေႃႈ မီးတင်းထုင်ႉဢီႈသင်ၶႃႈၵေႃႈ မိူင်းငႅၼ်း ၶိုၼ်ႈၵႂႃႇတၢင်း မေႃႇၽႃႉမိူင်းလိူၼ်းၼႆႉၼႃႇ မီးယူႇ ၸဵတ်းၵၢင်ႉ ပႅတ်ႇၵၢင်ႉ။ ၵဝ်ႈၵၢင်ႉၵေႃႈ မီးတင်းတီႈၵၢတ်ႇၵဝ်ႇလဝ်ႉၵၢႆးၼႆႉၼႃႇ။ ဢေႃႈၶႃႈ။ ၵမ်းၼႆႉ ၵဝ်ႈၼႆႉၵေႃႈ ၵႂႃႇပိၼ်ႇပဵၼ်ၵူဝ်းပႅတ်ႈႁႄႉ။ ၵၢင်ႉၼႆႉသမ်ႉ ဢမ်ႇပိၼ်ႇၸွမ်း။ တီႈတႄႉၼႆႉ ပိူၼ်ႈၵႂၢမ်းမၢၼ်ႈလူႇလႄႈ ပိၼ်ႇမူတ်းဝႃႈပဵၼ်ၵူဝ်းတၵျီး။ ၵူဝ်းတၵျီးၼႆႉ ၵဝ်ႈၵႄႇၽွင်းငမ်းဝႆႉပိုၼ်ႉတီႈၼႆႉၵေႃႈ မၼ်းၸႂ်ႈၶိူဝ်းၵူၼ်း။ ဢေႃႈၶႃႈ။ ၶိူဝ်းၵူၼ်းၼႆႉ ပဵၼ်ၶိူဝ်းၶႄႇမႃႇလီႇပႃႇ။ ဢၼ်ယူႇတၢင်းထုင်ႉၼၼ်ႉၼႃႇ။ ဢေႃႈၶႃႈ။ ပဵၼ်ၶႄႇၵူၺ်းၼႃႇ။ ၵွပ်ႈၼၼ်လႄႈ တေႃႈလဵဝ်ၵေႃႈ မၼ်းတူၵ်းလိုၼ်း ပီႈၼွင်ႉၶႄႇ ၵဝ်ႈၵၢင်ႉႁဝ်းၶဝ် တၵ်းလီဝႆႉၼမ်ႉၼၵ်း ၵူၼ်းၸႃႇတိလႄႈ တင်းၵူၼ်းဢၼ်မႃးမႂ်ႇ။ ၵူၼ်းဢၼ်မႃးမႂ်ႇၼႆႉ ဢၼ်တေႃႈလဵဝ်ၼႆႉ ဢၼ်မႃးမီးပၼ်ႁႃတင်းပလွင်ၼႆႉ ပဵၼ်တူဝ်ၼႆႉဢႃႈ။ ၶႄႇၵူဝ်းၵၢင်ႉၼႆႉ ဢဝ်ၶႄႇ မိူင်းၶႄႇၼႆႉ ၶဝ်ႈမႃးၸွမ်းတိၵ်းတိၵ်းဢႃႈ။ ႁဵတ်းပၼ်မၢတ်ႈပုင်ႇတိၼ်ႇၼႆႉ ဢဝ်ၶဝ်ႈမႃးၸွမ်းတိၵ်းတိၵ်းၼႃႇ။ ၶဝ်ပဵၼ်ၶိူဝ်းလဵဝ်ၵၼ်ၼႃႇ၊ ၶဝ်ၵႅတ်ႇၵင်ႈၵၼ်ၵေႃႈ ဢမ်ႇလူဝ်ႇၵႅတ်ႇၵင်ႈႁၢင်ႈၵၼ်၊ မႃးၸွမ်းၵၼ်ၵေႃႈ ႁဵတ်းၵၢၼ်ပၢႆးမၢၵ်ႈမီးႁူမ်ႈၵၼ်ၵေႃႈ ဢမ်ႇမီးၼိူဝ်ႉလိူတ်ႈ သီၵမ်ႇသီလႅင်ႁၢင်ႈၵၼ်ၼႃႇ။ ပေႃးပဵၼ်ပလွင်ၼႆႉ မိူၼ်ၼႆ။ ဢေႃႈ ဢေႃႈ။ ပေႃးပဵၼ်ပလွင်ၼႆႉ မိူၼ်ၼႆ။ ဢၼ်ၶဝ်ႁဵၼ်းလိၵ်ႈၶႄႇ ၸႂ်ႉလိၵ်ႈၶႄႇ ပိုၼ်ၽၢဝ်ႇၵႂၢမ်းၶႄႇၼႆႉ ပိူဝ်ႈတႃႇတေၶိုၼ်ႈယႂ်ႇမူႇၸုမ်းၶဝ်ၵူၺ်း။ ဢေႃႈၶႃႈ။ ၵွပ်ႈၼင်ႇၼၼ်လႄႈၼႆ ပေႃးဝႃႈႁဝ်းမႃးတူၺ်းဢၼ်ၼႆႉၼႆ လွင်ႈပႅၵ်ႇပိူင်ႈသွင်ၸုမ်းၼႆႉ မၼ်းပိူင်ႈၵၼ်ၸိူင်ႉၼႆဝႃႈ။ ဢေႃႈ ဢေႃႈၶႃႈ။ ယဝ်ႉၵေႃႈ သမ်ႉထႅင်ႈဢၼ်ၶႃႈ ၽူႈၵုမ်းၶႃႈၵေႃႈ လွင်ႈဢၼ် တင်း TNLA တင်းလွႆ တင်းၵဝ်ႈၵၢင်ႉၶဝ်ၼႆႉ ယဝ်ႉၵေႃႈ သမ်ႉၵဵဝ်ႇၵပ်းလွင်ႈသဵၼ်ႈတၢင်းၵၢၼ်ပၢႆးမၢၵ်ႈမီးၶွင်ၶႄႇၼႆႉ PRI ၼႆႉ မၼ်းၵဵဝ်ႇၶွင်ႈၵၼ်ၸိူင်ႉႁိုဝ်ၶႃႈ ၽူႈၵုမ်းၶႃႈ။ ၸႂ်ႈယဝ်ႉၶႃႈ ဢၼ်ၼႆႉၼႆႉ ပဵၼ်ၵႂၢမ်းထၢမ်ဢၼ်ၶႅမ်ႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းမႃးတူၺ်း ပၢင်ယၢၼ်ႇသိုၵ်း 1027 ၼႆႉၵေႃႈ ၶႄႇတေၵဵဝ်ႇၶွင်ႈတူဝ်ၼႆႉပႃး။ ဢေႃႈ ၼႃႈတၢင်းၼႆႉၵေႃႈ ပဵၼ်ၸႃးၽႅၼ်ႉၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ ယွၼ်ႉပိူဝ်ႈဝႃႈ ႁၢင်ႈလႃႇၼႆႉ ႁဝ်းၶႃႈၵူၼ်းမိူင်းတႆးၼႆႉ မီးတူဝ်ထူပ်းမႃးၼမ်ၼႃႇ။ ဢေႃႈၶႃႈ။ မိူဝ်ႈၶႄႇတင်းမၢၼ်ႈႁူမ်ႈၵၼ် ႁဵတ်းတေႃႇလွတ်ႇၵႅတ်ႉ တင်းတေႃႇလွတ်ႇၼမ်ႉမၼ်း တႃႇတေသူင်ႇၵႂႃႇမိူင်းၶႄႇၼႆႉ လတ်းၵူင်မိူင်းမၢၼ်ႈလူင်ႁေၵေႃႈ လတ်းမိူင်းတႆးပွတ်းႁွင်ႇႁေၵေႃႈ ၶဝ်ႈၵႂႃႇတၢင်းၼွင်တဝ်းမိူင်းၶႄႇၼႆႉ မိူဝ်ႈၼၼ်ႉၼႆႉ သိမ်းတီႈလိၼ်ၵူၼ်းဝၢၼ်ႈၵူၼ်းမိူင်းၼႆႉ မီးလွင်ႈသၢၼ်ၶတ်းၵၼ်ၼမ်ႁႅင်းၼႃႇ။ ဢေႃႈၶႃႈ။ မီးလွင်ႈသၢၼ်ၶတ်းၵၼ်ၼမ်ႁႅင်းၼႃႇၼႆႉ မိူဝ်ႈၽွင်းၼၼ်ႉၼႆႉ ပဵၼ်ပၢၼ်လူင်ပွင်ၸိုင်ႈသိုၵ်းလူးၵွၼ်ႇၼေႃႈ။ လူင်ပွင်ၸိုင်ႈသိုၵ်းၼၼ်ႉၼႆႉ ပေႃးတေဝႃႈၼႆ ၶဝ်တင်း မိူဝ်ႈၽွင်းၼၼ်ႉၼေႃႈ ၵူၼ်းမိူင်းၼႆႉ မိူၼ်ၸိူင်ႉၼင်ႇ မွၵ်ႇၸရီႇၼိုင်ႈတူၼ်ႈ ပေႃးဝႃႈႁဝ်းမီးပႃႇမွၵ်ႇၸရီႇၼႆလႄႈၼေႃႈ ပႃႇမႆႉၶီႈလဵၵ်းၼႆႉ ပႃႇမွၵ်ႇၸရီႇၼႆႉ ႁဝ်းမီးပႃႇမွၵ်ႇၸရီႇႁဝ်းၼႆႉ ႁဝ်းမီး 300 တူၼ်ႈ။ ၵမ်းၼႆႉ သဵၼ်ႈတၢင်းဢၼ်တေတေႃႇမႃး တေႃႇၵႅတ်ႉ တေႃႇၼမ်ႉမၼ်းၼႆႉ တေလတ်းသူၼ်မွၵ်ႇၸရီႇၼႆႉၼႆႉ ၶဝ်ထႅၵ်ႉၵႂႃႇ ၼိုင်ႈၽၢႆႇ လၢႆၽႃႇလူင် လၢႆလၵ်းၼၼ်ႉၼႃႇၼေႃႈ။ ပေႃးၽၢႆႇၼႆႉၼႆႉၵေႃႈ သီႇၽႃႇလူင်ၼႆႉ ၽၢႆႇၼႆႉၼႆႉၵေႃႈ သီႇၽႃႇလူင်ၼႆႉ ၶဝ်ၵေႃႈၽဵဝ်ႈလၢင်ႉ ၽဵဝ်ႈပႅတ်ႈႁေၵေႃႈ ပိူဝ်ႈတႃႇတေဢဝ် တေႃႇၵႅတ်ႉၼႆႉမႃးၼႃႇ တေႃႇၼမ်ႉမၼ်းၼႆႉမႃးၼၼ်ႉၼႃႇ။ မိူဝ်ႈၽွင်းၼၼ်ႉၼႆႉ မွၵ်ႇၸရီႇၼိုင်ႈတူၼ်ႈၼႆႉ ၶဝ်ယေႃႇပၼ်တႃႇ 3 ပီၼႆႉ 5 ပီၼႆႉ 7 ပီၼႆႉ ၼိုင်ႈတူၼ်ႈၼႆႉ မိူၼ်ၸိူင်ႉၼင်ႇဝႃႈ ႁဝ်းဝႃႈ ယေႃႇပၼ်မွၵ်ႇၸရီႇၼိုင်ႈတူၼ်ႈ 3000 ၼႆလႄႈ ၼိုင်ႈတူၼ်ႈ 3000 ႁဝ်းသမ်ႉမီးမွၵ်ႇၸရီႇ 300 တူၼ်ႈၼႆႉ ႁမ်ႉယေႃႇတႃႇ 3 ပီၼႆလႄႈ မၼ်းၵေႃႈ 3000 ၼႆႉ ႁဝ်းလူဝ်ႇၵုၼ်း 300 တူၼ်ႈ 300 တူၼ်ႈ ႁမ်ႉၵုၼ်းၶိုၼ်း 3 ပီ မၼ်းၵေႃႈလႆႈငိုၼ်းၼမ်ဢႃႈ။ ပွင်ႇဝႃႈ ၶဝ်ၵေႃႈ တေလႆႈယေႃႇပိူၼ်ႈၼမ်ဢႃႈ။ တူၼ်ႈမၢၵ်ႇလၢင်းၼိုင်ႈတူၼ်ႈ တေလႆႈယေႃႇၵႃႈႁိုဝ်၊ တူၼ်ႈမၢၵ်ႇၵၢၼ်ၼိုင်ႈတူၼ်ႈ ၵႃႈႁိုဝ်၊ တူၼ်ႈမၢၵ်ႇၸင်းၼိုင်ႈတူၼ်ႈ ယေႃႇၵႃႈႁိုဝ်၊ တူၼ်ႈမၢၵ်ႇၵၢႆးဢၢင်ၼိုင်ႈတူၼ်ႈ တေယေႃႇၵႃႈႁိုဝ်ၼႆႉ မၼ်းမီးဝႆႉမူတ်းဢႃႈ။ မိူဝ်ႈၽွင်းၼၼ်ႉ ၶဝ်ၵေႃႈလႆႈယေႃႇ။ ဢေႃႈၶႃႈ။ ၵူၺ်းၵႃႈ ဢၼ်လႆႈၵေႃႈမီးယူႇၶႃႈလႄႈ။ ဢၼ်လႆႈငိုၼ်းၵေႃႈ မီးၼမ်ယူႇ။ ဢၼ်ၶဝ်တဵၵ်းတဵင်လႆႈၵေႃႈ ၶဝ်ၵေႃႈတဵၵ်းတဵင်၊ ဢၼ်ၶဝ်တဵၵ်းတဵင်လႆႈၵေႃႈ ၶဝ်ၵေႃႈယေႃႇ။ ဢၼ်ၸမ်ဝၢၼ်ႈၸမ်သူၼ်ၵေႃႈ ႁဵတ်းၼႄဝႃႈ ႁဝ်းယေႃႇ ၼႆၵေႃႈ ႁဵတ်းၼၼ်ႉၼႃႇ။ ဢၼ်ၼႆႉ သိုၵ်းမၢၼ်ႈတင်းၶႄႇႁူမ်ႈၵၼ် ႁဵတ်းယိုတ်းတီႈလိၼ်ၵူၼ်းမိူင်း ပိူဝ်ႈတႃႇတေတေႃႇၵႅတ်ႉတၢင်းတေႃႇၼမ်ႉမၼ်းၼႆႉ။ ဢေႃႈၶႃႈ။ ၵမ်းၼႆႉ ဢိင်ၼိူဝ်ၸႃးၽႅၼ်ႉၼႆႉ ၶဝ်ႈမႃးၼႆႉ ၵမ်းၼႆႉ လူၺ်ႈသိမ်းတီႈလိၼ်မိူင်းတႆးပွတ်းႁွင်ႇၼမ်ၼႃႇ။ ပေႃးမႃးတူၺ်းၼႆႉ မၼ်းၼၢင်းၵဵဝ်ႇၶွင်ႈၵၼ်ၼၢင်း မိူဝ်ႈၵႆႈႁဝ်းဝႃႈ ၸုမ်းယိပ်းၵွင်ႈၵၢင်ႇ 19 ၸုမ်းၶွတ်ႇၽွတ်ႈပဵၼ်ၸုမ်းဢူၺ်းလီၵၼ်ၼၼ်ႉ မႁႃႇမိတ်ႈၵၼ်ၼၼ်ႉ။ သဵၼ်ႈတၢင်းၼႆႉၼႆႉ တေႁဵတ်းသဵၼ်ႈတၢင်းႁွပ်ႈလူၵ်ႈ Belt and Road Initiative သဵၼ်ႈတၢင်းသၢႆမႆဢႃႈၼေႃႈ။ သဵၼ်ႈတၢင်းသၢႆမႆလူင် ဢၼ်တေႁွပ်ႈလူၵ်ႈ ဢၼ်ၶႄႇတေဢၢၼ်းပၼ်ႁွပ်ႈၵမ်ႇၽႃႇလူင်ၼႆႉ တေလတ်းမႃးတၢင်းထႅဝ်ၼႆႉ။ ဢိင်ၼိူဝ်ပၢင်ယၢၼ်ႇသိုၵ်း 1027 ၼႆႉ ႁႄႉ ပေႃးၼႃႈလိၼ်ၵူဝ်းၵၢင်ႉၼႆႉ တိုၼ်းတေဢမ်ႇသၢၼ်ၶတ်းႁၼ်ၼႃႇ။ ယွၼ်ႉပိူဝ်ႈဝႃႈ ၵူဝ်းၵၢင်ႉၼႆႉ ၸႂ်ႉလၢႆးၶွမ်ႇမိဝ်ႇၼိတ်ႉ။ မိူၼ်ၸိူင်ႉၼင်ႇႁဝ်းဝႃႈ ၶွမ်ႇမိဝ်ႇၼိတ်ႉၼႆႉ မၼ်းမီးၽြႃးတြႃးႁင် လူဝ်ႇလႆႈဢိမ်ႇၶဝ်ႈ ႁႂ်ႈလူဝ်ႇလႆႈမၢၵ်ႈမီးလီပဵၼ် ၶိုၼ်ႈသၢင်ႈၶိုၼ်ႈသုင်ဝႆႉ။ လူဝ်ႇလႆႈႁဵတ်းၵိၼ်ၵၢၼ် ဝတ်ႉလႅဝ်းထၢင်ႇႁၢင်ႈ ႁင်းၽႂ်ႁင်းမၼ်းဝႆႉ။ ၵူၺ်းၵႃႈ ပေႃးပဵၼ်ၼႅင်ႈသၢၼ် ၶဝ်ႁဵတ်းလႆႈၼႃႇ။ ၶဝ်မီးၽြႃးတြႃးလႄႈ ၵွပ်ႈၼၼ်လႄႈ လူဝ်ႇၶႃႈဝူဝ်းၶႃႈႁင်ၵေႃႈ မႃးၶႃႈၼႂ်းဝၢင်းဝတ်ႉဝၢင်းၵျွင်း။ မူၺ်ႇတေႃႇထၢတ်ႈၸႅတ်ႈ ဢမ်ႇႁူႉသင် ဢဝ်ငိုၼ်းဢဝ်ၶမ်းၵႂႃႇဝႆႉႁႅင်းၼိူဝ်ၵွင်းမူးၼၼ်ႉ ပိူဝ်ႈတႃႇဢဝ်မႃးၸႂ်ႉတႃႇၵူၼ်းတင်းၼမ်လူး။ မၼ်းပၢႆးဝူၼ်ႉၸိူင်ႉၼႆၶႃႈလူး။ မၼ်းႁၼ်ထိုင်ဝႃႈ သုမ်းလၢႆၵႄႈ ငိုၼ်းၶမ်းဢၼ်ၵႂႃႇၵွင်ႉလူးၼၼ်ႉၼႃႇ။ လူဝ်ႇဢဝ်မႃးႁႄႉၵေႃႈ သႂ်ႇၵဵတ်ႉလၢင်းႁႄႉ ၵႃႉၶၢႆလႄႈ ႁႂ်ႈတေၵူၼ်းမိူင်းတေလႆႈ။ ၶွမ်ႇမိဝ်ႇၼိတ်ႉၼႆႉ မၼ်းပိူင်ႈၸိူင်ႉၼႆ။ ပလွင်ၼႆႉသမ်ႉ မၼ်းမိူၼ်တႆးမိူၼ်မၢၼ်ႈဢႃႈ။ လူဝ်ႇလူႇလူဝ်ႇတၢၼ်း မီးငိုၼ်းပျၢင်းၵေႃႈ လူႇၶႂၢႆး တမူးသီးလူႇ တပႄးလူႇၼႆ ပိူၼ်ႈဝႃႈဢႃႈ။ မီးပျၢင်းၵေႃႈ လူဝ်ႇလႆႈလူႇၶႂၢႆး မီးပၢင်ၵေႃႈ လူဝ်ႇလႆႈလူႇ 50 ၼၼ်ႉၵူၺ်း ဢမ်ႇၵႃး ဢၼ်မိူၼ်တႆးမီးထႅင်ႈတင်းၼမ်ၵွၼ်ႇ။ ၶၢႆၶူဝ်းမီးသင်ၵေႃႈ ဢဝ်လူႇပႅတ်ႈမူတ်းမူတ်းၵေႃႈႁဵတ်းဢႃႈ။ ပီႈၼွင်ႉတဢၢင်းပလွင်မိူၼ်ၵၼ်ၼႃႇ တင်းတႆးဢႃႈ။ ပေႃးမၼ်းၶႄႇၵူဝ်းၵၢင်ႉၼႆႉ မၼ်းမိူၼ်ၼၼ်ၼႃႇ။ မၼ်းပဵၼ်ၶွမ်ႇမိဝ်ႇၼိတ်ႉ မၼ်းပဵၼ်ၸႂ်ႉလၢႆးၶွမ်ႇမိဝ်ႇၼိတ်ႉ။ လႄႈ ၵွပ်ႈၼင်ႇၼၼ်လႄႈၼႆ ပေႃးတူၺ်းၼႆ ပေႃးပဵၼ်ၶႄႇၵူဝ်းၵၢင်ႉၼႆ ဢၼ်ၶဝ်သိမ်းတီႈလိၼ်မိူင်းတႆးပွတ်းႁွင်ႇၼႆႉ ၶႄႇတေသွၼ်ဝႃႈ ၶႅၼ်းတိူဝ်းၸမ်ၸႂ်ၶဝ် လႄႈ လွင်ႈႁဵတ်းသဵၼ်ႈတၢင်းသၢႆမႆၼႆႉ ၶႅၼ်းတေၵမ်ႉယၼ်ႁႂ်ႈပဵၼ်ၵၢၼ်ႁိုဝ်။ တီႈသုၼ်တၢင်းပလွင်ၵေႃႈ ဢၼ်မိူင်းၶႄႇမႃးပၼ်ၵွင်ႈပၼ်ၵၢင်ႇ ဢဝ်ၶဝ်ႈတၢင်းၼွင်တဝ်းၼမ်ႉၶမ်းၸိူဝ်းၼႆႉ ဢၼ်လတ်းတၢင်းဝႃႉပၢင်သၢင်းႁေမႃးၸိူဝ်းၼႆႉ ဢၼ်လတ်းတၢင်းၶျိင်းသျႄႇႁေႃႁေမႃး ၸူးၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း တွၼ်ႈတႃႇသိုၵ်းတဢၢင်းပလွင်ၸိူဝ်းၼႆႉၼႆႉ ပလွင်ၵေႃႈ တၵ်းတေလႆႈႁပ်ႉပုၼ်ႈၽွၼ်းပၼ်ဝႃႈ တႃႇတေၵႅတ်ႇၵင်ႈပၢႆးမၢၵ်ႈမီးၸိူဝ်းၼႆႉ။ မၼ်းၵေႃႈၶွင်ႈၵဵဝ်ႇၵၼ်မူတ်းၶႃႈလႄႈၼေႃႈ။ ဢေႃႈၶႃႈ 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 ဢေႃႈၶႃႈ။ လိူဝ်သေၼၼ်ႉ ဢၼ်ႁဝ်း ဢၼ်ၶႃႈဢမ်ႇလႆႈထၢမ် ၽူႈၵုမ်းထတ်းႁဝ်း ဢၼ်တူၵ်းႁူဝ်တူၵ်းႁၢႆ ပုၼ်ႈတႃႇဝၼ်းမိူဝ်ႈၼႆႉ တွင်ႈမီးဢၼ်ၼႆႉၶႃႈ ၽူႈၵုမ်းထတ်းႁဝ်းၶႃႈ။ ၼၼ်ႉၼႃႇၶႃႈ။ ပေႃးဝႃႈႁဝ်းၶႃႈတူၺ်းၼႆ တေႃႈလဵဝ်ၼႆႉ သိုၵ်းမၢၼ်ႈႁႄႉတင်း သိုၵ်းၶႄႇၵူဝ်းၵၢင်ႉၵေႃႈ ၵႆႉဢုပ်ႇၵၼ်တီႈဝဵင်းလႃႈသဵဝ်ႈ။ ၶႂ်ႈဝႃႈလႆႈ 1 လိူၼ်ၼႆႉ သွင်သၢမ်ပွၵ်ႈ ၵႆႉဢုပ်ႇၵၼ်တင်း ၼႂ်းၸႄႈဝဵင်းလႃႈသဵဝ်ႈၼႆႉ။ ဢေႃႈၶႃႈ။ ပိူဝ်ႈၼၼ် ၼႂ်းၾၢႆႇသိုၵ်းမၢၼ်ႈၵေႃႈ တုၵ်းယွၼ်း ၸွမ်းၼင်ႇပိူင်ဢဝ် ပိူင်မိူင်း 2008 ၼႆႉ ဢၼ်ပၼ်ၶႄႇၵူဝ်းၵၢင်ႉဝႆႉၼႆႉ မီးၸႄႈဝဵင်းၵၢတ်ႇၵဝ်ႇ လဝ်ႉၵၢႆႇ တင်းၵွင်းၸၢင်ႉဝႆႉ။ ဢၼ်ပၼ်ဝႆႉ တဢၢင်းပလွင်ၵေႃႈ မီးၼမ်ႉသၼ်ႇတင်းမၢၼ်ႈတူင်ႈဝႆႉ။ ပိူဝ်ႈၼၼ်ၼႆ သိုၵ်းမၢၼ်ႈၼႆႉၵေႃႈ ယုၵ်ႉဢဝ်ပိူင်ဢဝ်ပိုင်းမိူင်းၼႆႉ ႁႂ်ႈၵႂႃႇလၢတ်ႈၼႄၶႄႇဝႃႈ ၶဝ်တၵ်းတေလႆႈထွႆၵႂႃႇယူႇတီႈၼၼ်ႈ။ ပေႃးဢမ်ႇထွႆၼႆၵေႃႈ ၶဝ်တေဢဝ်မၢၵ်ႇလိုင်ႈ ၸၢင်ႈပဵၼ်ၸိူင်ႉၼႆ။ ၵွပ်ႈၼၼ်ၼႃႇ ဢုပ်ႇၵၼ်လၢႆၵမ်းၵေႃႈ လွင်ႈထွႆပိုၼ်ႉတီႈ လွင်ႈထွႆဢွၵ်ႇပၼ်ၼႂ်းပိုၼ်ႉတီႈၼႆႉ မၼ်းဢမ်ႇပဵၼ်လႆႈ။ ဢၼ်ၶႂ်ႈဝႃႈတႄႉၵေႃႈ သိုၵ်းမၢၼ်ႈၼႆႉ တေၶိုၼ်ႈမႃးပဵၼ်တၢင်းၵၢၼ်ယဝ်ႉ။ ႁဵတ်းၽႂ်ႁဵတ်းမၼ်း ႁႂ်ႈဢဝ်တူဝ်လွတ်ႈမၼ်းလႆႈယဝ်ႉ။ သိုၵ်းၶႄႇၵူဝ်းၵၢင်ႉၵေႃႈ လီလႆႈႁူႉတူဝ်ယဝ်ႉ။ ပေႃးဢဝ်ၵူၼ်းမိူင်းၶႄႇၶဝ်ႈမႃးၼႂ်းမိူင်းတႆးတိၵ်းတိၵ်းၼႆ တေမီးပၼ်ႁႃတေႃႇၵူၼ်းၼႂ်းပိုၼ်ႉတီႈၼႆ မၼ်းဢမ်ႇယဝ်ႉၶႃႈၼႃႇၼႆႉၼႃႇ။ ဢေႃႈၶႃႈ။ သိုၵ်းတဢၢင်းပလွင်ၵေႃႈ ႁဵတ်းၵေႃႉလဵဝ်ၵူၺ်းၵေႃႈ ဢမ်ႇလႆႈၼႆၵေႃႈ လူဝ်ႇလႆႈႁူႉတူဝ်ၼႃႇ။ ပႃးၸဵမ်သိုၵ်း RCSS SSPP ႁဵတ်းၸုမ်းလႂ်ၸုမ်းၼၼ်ႉလႆႈ ဝႃႉၵေႃႈတေႃႇၼင်ႇၼၼ်ၼႃႇ။ ဝႃႉၵေႃႈတေႃႇၼင်ႇၼၼ်ၼႃႇ။ ႁဵတ်းၸုမ်းလႂ်ၸုမ်းၼၼ်ႉ ၶႂ်ႈဢဝ်တူဝ်လွတ်ႈႁင်းၵူၺ်းၼႆ တိုၼ်းဢမ်ႇလႆႈ။ ပေႃးမၢၼ်ႈၶိုၼ်ႈမႃးပဵၼ်တၢင်းၵၢၼ်ယဝ်ႉၼႆ တေၽႃႇထႅၵ်ႇၸႅၵ်ႇၸၵ်းပဵၼ်တၢင်းၵၢၼ်ႁေ တေမၢင်ပဵၼ်တၢင်းၵၢၼ်ၵူႈဢၼ်ၼႃႇ။ တေယွႆႈထႅင်ႈၵမ်းယဝ်ႉ။ ပႃးၸဵမ်ဝႃႉၼႆႉ တၵ်းတေလႆႈထွၼ်ပၼ်ၼႃႇ ႁူဝ်ပၢင်ႇ။ ဢေႃႈၶႃႈ။ ၼႆႉၼႃႇ မၼ်းပဵၼ်တီႈၶဝ်ယူႇဝႆႉလူး။ ၼႆႉယင်းပႃးၼႂ်းပိူင်ဢဝ်ပိုင်းမိူင်းဝႃႈ ႁူဝ်ပၢင်ႇပၢင်ဝႆႉၼႃႈၽၢၼ်းမိူင်းမႂ်ႇပၢင်သၢင်း တင်းမေႃၾႃႉ မၢၵ်ႇမၢင်မေႃၾႃႉၼႆႉ ယင်းၶဝ်ႈပႃးၼႂ်းၼႃႈလိၼ် ဢၼ်မၢၼ်ႈပၼ်ဝႆႉပဵၼ်ၼႃႈလိၼ်ၽွင်းငမ်းတူဝ်ၵဝ်ႇတွၼ်ႈတႃႇဝႃႉ။ ၵူၺ်းၼႃႇ မၢၼ်ႈၼႆႉဢမ်ႇၽွမ်ႉ သူလူဝ်ႇၵႂႃႇၶိုၼ်းတီႈၵဝ်ႇဝႆႉ။ ပေႃးဝႃႈၶဝ်ၵေႃႈလူဝ်ႇလႆႈၸတ်းၵၢၼ်ဢုပ်ႉပိူင်ႇၽွင်းငမ်းၸွမ်းဢႃႈ။ ၸဵမ်ၸိူဝ်းၼႆႉၶႃႈၵၼ်ၼေႃႈ။ ဢေႃႈၶႃႈ။ ထိုင်ၶၢဝ်းလူဝ်ႇလႆႈႁူႉတူဝ်ႁင်းၽႂ်ႁင်းမၼ်းႁေ ထိုင်ၶၢဝ်းလူဝ်ႇလႆႈသၢၼ်မိုဝ်းၵၼ်ႁေ ၵႅတ်ႇၵင်ႈႁူမ်ႈၵၼ် မၼ်းတွင်ႈလႆႈပေႉလႆႈ ႁႅင်းၸဝ်ႈဢႃႇၼႃႇ ဢၼ်ၶိုင်ဢူမ်ဢိုၼ်ႁဝ်းၼၼ်ႉၼႃႇၼေႃႈ။ ၽၢႆႇၼိုင်ႈတၢင်းၼိုင်ႈၵေႃႈ ႁႅင်းဢၼ်တၢင်းမိူင်းၶႄႇဢူမ်ဢိုၼ် တၢင်းပၢႆးမၢၵ်ႈမီးမႃးၸိူဝ်းၼႆႉၼႆ ၵွပ်ႈၵႃႈဝႃႈ ၽႂ်ဢႃႈ မၢၼ်ႈၵေႃႈ တိုၼ်းတေၵွႆယွၼ်ႉပၢႆးမၢၵ်ႈမီး ဢၼ်ၶႄႇမိူၼ်ၼင်ႇၽၢႆလူင် ထွၵ်ႇႁႄႈလူင်လူင်းမႃးၼႆႉ မိူၼ်ၸိူင်ႉၼမ်ႉၵူၼ်ႇၽၢႆလူင် ထွၵ်ႇလိုင်ႈၼၼ်ႉၼႃႇ မိူင်းမၢၼ်ႈၵေႃႈ တိုၼ်းတေၵွႆယွၼ်ႉၼႃႇ ပေႃးဢမ်ႇၵႅၼ်ႇၶႅင်ဝႆႉ။ ဢေႃႈၶႃႈ။ ၵွပ်ႈၼၼ်လႄႈ ပိူဝ်ႈတႃႇတေၵႅတ်ႇၵင်ႈသုၼ်ႇလႆႈ ၵူၼ်းဝၢၼ်ႈၵူၼ်းမိူင်းၸိုင်ႈတႆးၵေႃႈ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼႆႉ မၼ်းပႆႇတူၵ်းလိုၼ်းလီၶဝ်ႈႁႃၵၼ်ၽႂ်းၽႂ်းယဝ်ႉ ထိုင်ၶၢဝ်းမၼ်းယဝ်ႉၼႆၼၼ်ႉၶႃႈၵၼ်ၼေႃႈ။ ဢေႃႈၶႃႈ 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 ပုၼ်ႈတႃႇဝၼ်းမိူဝ်ႈၼႆႉ ယိၼ်းၸူမ်းၶွပ်ႈၸႂ်ထိုင် ၽူႈၵုမ်းထတ်းၶႃႈ မႂ်ႇသုင်ၶႃႈ ၽူႈၵုမ်းထတ်းၶႃႈ။ ၶႃႈ ၸူမ်းၶႃႈ။ မႂ်ႇသုင်ၶႃႈ။